ပီႈပွၼ်ႉ ၼွင်ႉပီႈႁၵ်ႉယူႇမၢၼ်ႇယႃႇ ၼွင်ႉပီႈၵေႃႈလွတ်ႈ ၼွင်ႉၵေႃႈလွတ်ႈ သေဢဝ်သေၶွင်ႇသေၶႃႈ ပၼ်ႇၺႃႇၼေႃႈ ပီႈၸိုင် လၢၼ်ႇယၢၼ် ၸိုင်လွႆၵႃႈ။ ၶမ်းမႃးၼွင်ႉဢိူၺ်း ပီႈမႃးလၢတ်ႈပၼ် ပီႈၼိုင်ႈ တွၼ်ႈသုင်ယိင်း ၼွင်ႉၶမ်း ၼႃႈယုမ်ႉၼႃႈယမ် မႃးဢွၼ်ၸွင်ႇယႂ်ႇ တူၺ်းလူးၼေႃႈ ၼွင်ႉဢိူၺ်း ၶိုင်ႈၶူဝ်းၵေႃႈၵႅၼ်ႇမႆႈ ၸွင်ႇယႂ်ႇၼိူဝ်ပီႈ ၶဵမ်ပေႃးဢၢပ်ႈၵူၼ်းၼႃႈၽၢၼ် ၶဵမ်ပေႃးဢၢပ်ႈၵူၼ်းၽၢၼ် ယဝ်ႉသူၼႆႉ သူၼႆႉၼေႃႈ။ လွင်ႈၽၢၼ်လွင်ႈၼႆႉတႄႉ ၼႃႈပီႈဢွၼ်ႇၵေႃႈ ပဵၼ်ၼွင်ႉတႄႉ ဢမ်ႇၶႂ်ႈၶႃႈၼႃႈ ပီႈဢိူၺ်းၼႃႈ။ ၼၼ်ႉလႄႈ ၼၼ်ႉလႄႈ ၵေႃႈမႄႈပီႈတေထွမ်ႇၼႃႈ။ ၵႂႃႇထွမ်ႇသေၵမ်း ပီႈဢိူၺ်းၼႃႈ။ တွၼ်ႈတႃႇတွၼ်ႈၸႂ် ၼွင်ႉႁၵ်ႉပီႈၼၼ်ႉၼႆ ၶႅၼ်းတေႃႈ တမ်းၸႂ်သေလႄႈ ဢဝ်ႁူငိုၼ်းႁူၶမ်းထွမ်ႇၼႃႈ ပီႈဢိူၺ်းၼႃႈ။ ၵူၼ်းယဝ်ႉ ယဝ်ႉ ၵႂႃႇထွမ်ႇၵူၼ်းၶႃႈယဝ်ႉ လၢတ်ႈလႄႈ လၢတ်ႈလႄႈၼေႃႈ။ ၼႆၵေႃႈ လႆႈတီႈလႃႈၼႆႉ ၽႄႈပၼ် တွၼ်ႈတႃႇပျႃး ဝၼ်းလႅင်း ၼွင်ႉယိင်းႁၵ်ႉဢမ်ႇၸၢင်ႈ မွၵ်ႇၵၢၼ်ပၢၼ်ၵၼ်ၼႆႉ လွင်ႈဢၼ်ၼွင်ႉႁဝ်းတႃႇမၢၼ်ႈ။ ပၢၼ်လႆႈပဵၼ်တီႈမၼ်ႈတီႈတွင်း လွင်ႈၵႂၢမ်းၵေႃႈယၢင်ႈလႆႈၶမ် ထၢင်ႇတီႈတွင်းယၢင်ႈ ပီႈၼွင်ႉၵေႃႈၸွမ်းၼႃႈ ယၢမ်းၶႃႈမိူဝ်ႈဢၼ်ယွၼ်းၽၢင်ပီႈသူႁွတ်ႈ မႃးတီႈမိူင်းတၢင်းယၢၼ် ပၢင်ၵူႈပဵင်း။ ၵေႃႈဢမ်ႇၸူမ်းတႄႉယႃႇၼႃႇလႄႈ ၼွင်ႉဢိူၺ်း။ ၸူမ်းတႄႉတႄႉၶႃႈဢေႃႈ ပီႈဢိူၺ်း။ ၸူမ်းယဝ်ႉ။ ဢၼ်ထုင်ႉတၢင်းလၢတ်ႈမိူင်း လွင်ႈၽႂ်တွၼ်ႈၼႃႈၼႄထၢင်ႇ ၶမ်းသင်ႇပီႈၼွင်ႉ ၸွင်ႇၶိုၼ်းမိုတ်ႈၶိုၼ်းၼႃႈ ဢၼ်ၼႆႉႁဝ်းၶႂ်ႈယွၼ်းထၢမ်ၶႃႈဢေႃႈ ၶႃႈဢေႃႈ။ ဢေႃႈ မိူင်းတႆးယၢမ်းလႂ် ပဵၼ်ဢၼ်ၵျေႃႇ မိူင်းႁဝ်းတႄႉတႄႉဢေႃႈ ၼွင်ႉဢိူၺ်း။ ၸူမ်းတွၼ်ႈတီႈၼႆႈၶႃႈ ပီႈဢိူၺ်း။ ပီႈဢိူၺ်း ယူႇသၢင်ႈမူၼ်ႈၼမ်ၵျေႃႇ မိူၼ်တီႈ တီႈတူင်ႇၸုင်မိူင်း ပီႈယူႇသၢင်ႈၶဝ်ထၢင်ႇၼႃႇၼေႃႈ။ မိူဝ်ႈၼၼ်ႉယဝ်ႉ မိူဝ်ႈၼၼ်ႉယဝ်ႉၼႃႇ။ ဢၼ်တီႈမိူင်းတႆးယၢၼ် တဵမ်ယႂ်ႇယိင်ႈ ၶဝ်ၼႆႉပီႈ ႁႃတီႈမူၼ်ႈတီႈၶႃႈ မႃးပိူင်မီးပိူင်မီး။ ဢမ်ႇလူဝ်ႇဝႃႈၶိတ်းၵၼ်ၼႃႇ ၼွင်ႉၼႃႇ ႁဝ်းယူႇမိူင်းႁဝ်းဢမ်ႇၵျေႃႇၼႆၵေႃႈ ပီႈႁူႉထိုင်ဢေႃႈၼႃႇ။ ပီႈၼွင်ႉၵေႃႈငိၼ်းၶႃႈ လႄႈလင်သတၢင်ႇပီႈ တေထုင်ႉမႃးပၢတ်ႇ ၶဝ်ၼၼ်ႉဢေႃႈပီႈ ၸွၼ်ႈၼႃႈတီႈၼၼ်ႈ ၵိၵ်ႈၶွင် ၶွင်ယွင်ႈယၼ်။ ဢၼ်တီႈတၢင်းလဵၵ်ႉၼၢင်း တီႈၶၢမ်ႇႁၵ်ႉတၢင်းပီႈႁဝ်း လႆႈတၢင်းၶွပ်ႈၶေႃး ၶႂ်ႈမိူဝ်းသင်ႇၶဝ်ယူႇသေႇသေႇ လိၼ်ထုင်ႉၵွတ်ႇ တွၼ်ႈမိူင်းထိူၼ်ႇၼၼ်ႉဢေႃႈ ၼၼ်ႉဢေႃႈၼႃႇ။ ယုမ်ႇၵျေႃႇမိူၼ်မိူင်းတၢင်းယၢၼ်ၼႆႉဢေႃႈ ၵေႃႈႁၵ်ႉၵၼ်တီႈဢေႃႈ။ ယုမ်ႇၼၼ်ႉၶႃႈဢေႃႈ ပီႈဢိူၺ်း။ ၼွင်ႉဢၼ်ၼၼ်ႉမီးၵျေႃႇ ၼွင်ႉဢၼ်ၼၼ်ႉမီးၵျေႃႇ မီးသတၢင်ႇႁၢင်ႈပွင် မိူဝ်ႈၸူင်ႇတၢင်းတီႈၵႆပီႈၶဝ် မိူဝ်ႈႁဝ်းပႆမွင်းသူႇတွင်း ၵႂႃႇထၢင်ႇၼႃႈ ၸၢင်ႈယွၼ်းသင်ႇ တီႈၸဝ်ႈၼေႃႈ ၵူၼ်းတၢင်ႇဢမ်ႇတၢၼ်ႇ ၼႆတီႈယူႇသင်ႇဢမ်ႇ ၸွၵ်းမိူဝ်းယူႇထၢင်ႇသဝ်း။ ႁဝ်းတီႈလွၼ်ႇတီႈၵူၼ်း ၸွႆႈႁၢင်ႈဢမ်ႇပွင်ႇ ယွင်ႈၸႂ်ယဝ်ႉၼေႃႈ ပီႈယွၼ်းၼေႃႈ၊ ယွင်ႈၸႂ်ယဝ်ႉႁဝ်းတီႈၼေႃႈ ပီႈယွၼ်းၼေႃႈ ၼေႃႈ ၼေႃႈ။ ဢေႃႈ ၼၼ်ႉတႄႉ ၶွင်ၸဝ်ႈၼေႃႈ ၶႂ်ႈယူႇၶႂ်ႈသဝ်းလႃႈ မိူင်းပီႈတႄႉၼႆႉ ဢမ်ႇလူဝ်ႇဢဝ်တၢင်းတုၵ်ႉၶသေၸႂ်ၼႃႇ ၼွင်ႉၼႃႇ။ ၼွင်ႉတႄႉၶႃႈ ပီႈဢိူၺ်း။ ၸဝ်ႈတူၺ်းယူႇၼႂ်းၵွၼ်ႇၼွင်ႉၼႆႉ ၼွင်ႉတႃႇၼွင်ႉ ၸၢင်ႈႁၵ်ႉ ၸၢင်ႈပႅင်း ဝၼ်းလႅင်းၸႂ်ပျေႃႇ ၸၢင်ႈၼႄ ၸၢင်ႈပွင် ၵႆႇသွင်ႇပၢႆၵၼ် ၸၢင်ႈဢုပ်ႇ ၸၢင်ႈလူမ်း ၽႂ်ဢမ်ႇၸူမ်းမိုတ်ႈ ၸၢင်ႈၸွပ်ႇ ၸၢင်ႈထၢမ် ၼၢင်းဢမ်ႇပေႃးႁႆႈ ၸၢင်ႈထၢမ် ၸၢင်ႈသွပ်ႇ ၸွပ်ႇလႆႈၶၢဝ်ႇငၢဝ်းလီ ၸၢင်ႈသွၵ်ႈ ၸၢင်ႈၺႃး သိုဝ်ႉမႃးၶၼ်ထုၵ်ႇ ၸၢင်ႈႁႃဢမ်ႇလိုဝ်ႈ သိုဝ်ႉလႆႈၼမ်ၼမ် ၸၢင်ႈယွင်ႈၶွင်ၶၢႆ လႆႈငိုၼ်းလၢႆမိုၼ်ႇ လၢႆသွင် လၢႆသႅၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ပႃး ၸဵမ်မၼ်း ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၽူႈလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် ၸႃႇၵ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်း ၸူဝ်းၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ တေၸဵမ်မႂ်းၶဝ်ၼၢႆးႁဝ်းလႄႈ ၽူႈမွၼ်းသွၼ်မႃးပၼ် ယုၵ်ႉတိၼ်တမ်းဝၢင်းၵႃႈၸွမ်းၵၼ် ၶွပ်ႈၸႂ်ႁၼ်မိူဝ်းမႃးလမ်းဝူင်း ၸၢႆးတင်းယိင်းလမ်းဝူင်းၸွမ်းၵၼ် ၵႅၼ်ႇလီမူၼ်ႈသိူဝ်း လၵ်းလွမ်ယိင်းၸၢႆးတူၺ်းၸွမ်းၵၼ် ၶႂ်ႈၸႂ်မိူဝ်းလမ်းဝူင်းယူႇၸမ် ႁၼ်ၵၼ်မိူဝ်းလမ်းဝူင်းတေႃႇၵၼ်။ မွၵ်ႇလၢတ်ႈၼႄၸႂ်လႄႈ ၼွင်ႉလဝ်ႈဢွၼ်ႇ ယူႇဝၢၼ်ႈမိူင်းလႂ် ပေႃးထိုင်မိူင်းလႅင်းႁဝ်းလႄႈသူ တေၽၢတ်ႇယၢၼ်ၵၼ်သေၶိုၼ်းမိူဝ်း လမ်းလမ်းပႆ ယိပ်းမိုဝ်းၸွမ်းၵၼ် ဢမ်ႇၶႂ်ႈႁႂ်ႈဝၢႆး လၵ်းလွမ်ယုမ်ႇသၢႆ တူၺ်းၼႃႈၵၼ် ၶႂ်ႈၸႂ်မိူဝ်းလမ်းဝူင်းယူႇၸမ် ႁၼ် ႁၼ်ၵၼ်မိူဝ်ႈလမ်းဝူင်ႈတေႃႇၵၼ်။ မႃး မႃးလႄႈ ၼွင်ႉယႃႇပၢႆႈၵႃႈၸွမ်းၵၼ်မႃး၊ ၶၢဝ်းယၢမ်းၼႆႉ ႁဝ်းထုၵ်ႇလီမူၼ်ႈၸွမ်းၵၼ်ဢိူဝ်ႈ၊ ယႃႇပေမီးၸွမ်းလွင်ႈတၢင်းၶီႈမႆႈၼႂ်းၸႂ်။ မႃး မႃးလႄႈ ၼွင်ႉယႃႇပၢႆႈၵႃႈၸွမ်းၵၼ်မႃး၊ ၶၢဝ်းယၢမ်းၼႆႉ ႁဝ်းထုၵ်ႇလီမူၼ်ႈၸွမ်းၵၼ်ဢိူဝ်ႈ၊ ယႃႇပေမီးၸွမ်းလွင်ႈတၢင်းၶီႈမႆႈၼႂ်းၸႂ်။ မႃးလႄႈ။ တေၸဵမ်မိူဝ်ႈၶၢဝ်းၼႆႉ ႁဝ်းလႄႈ ပူႇမွၼ်ႇသွၼ်မႃးပၼ် ယုၵ်ႉတိၼ်တမ်းဝၢင်းၵႃႈၸွမ်းၵၼ် ၶွပ်ႈၸႂ်ႁၼ်မိူဝ်ႈမႃးလမ်းဝူင်ႈ ၸၢႆးတင်းယိင်း လမ်းဝူင်ႈၸွမ်းၵၼ် ၵႅၼ်ႇလီမူၼ်ႈသိူဝ်း လၵ်းလွမ်ယုမ်ႇတူၺ်း ၸုမ်းၸူးၵၼ် ၶႆႈၸႂ်မိူဝ်ႈလမ်းဝူင်ႈတေႃႇၵၼ် ႁၼ်ၵၼ်မိူဝ်ႈလမ်းဝူင်ႈယူႇၸမ်။ မွၵ်ႇလၢတ်ႈၼႄၸႂ်လႄႈ ၼွင်ႉလဝ်ႈဢွၼ်ႇ ယူႇဝၢၼ်ႈမိူင်းလႂ် ပေႃးထိုင်မိူင်းလႅင်းႁဝ်းလႄႈသူ တေၽၢတ်ႇယၢၼ်ၵၼ်သေ မိူဝ်းၶိုၼ်းႁိူၼ်း။ လမ်းလမ်းပၢႆး ယိပ်းမိုဝ်းၸွမ်းၵၼ် ဢမ်ႇၸႂ်ႈႁႂ်ႈဝၢႆး လၵ်းလွမ်ယုမ်ႇသၢႆတူၺ်းၼႃႈၵၼ် ၶႆႈၸႂ်မိူဝ်ႈလမ်းဝူင်ႈယူႇၸမ် ႁၼ်ၵၼ်မိူဝ်ႈလမ်းဝူင်ႈတေႃႇၵၼ်။ မႃး မႃးလႄႈ ၼွင်ႉယႃႇပၢႆႈၵႃႈၸွမ်းၵၼ်ၼႃႈ၊ ၶၢဝ်းယၢမ်းၼႆႉ ႁဝ်းထုၵ်ႇလီမူၼ်ႈၸွမ်းၵၼ်ဢိူဝ်ႈ၊ ယႃႇပေမီးၸွမ်းလွင်ႈတၢင်းၶီႈမႆႈၼႂ်းၸႂ်။ မႃး မႃးလႄႈ ၼွင်ႉယႃႇပၢႆႈၵႃႈၸွမ်းၵၼ်ၼႃႈ၊ ၶၢဝ်းယၢမ်းၼႆႉ ႁဝ်းထုၵ်ႇလီမူၼ်ႈၸွမ်းၵၼ်ဢိူဝ်ႈ၊ ယႃႇပေမီးၸွမ်းလွင်ႈတၢင်းၶီႈမႆႈၼႂ်းၸႂ်။ မႃးလႄႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတဵဝ်းငဝ်း တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈၼေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ လႅၵ်ႈလၢႆႈတေႃႇၵၼ်မဝ်ႇၵႃႈ မီးတၢင်းမဵတ်ႉတႃႇတြႃး ပွင်ႇၸႅင်ႈလႅင်းပၼ်လႆႈ ထွမ်ႇတၢင်းၼႆႉဢေႃႈ တူၺ်းတၢင်းၼႆႉဢေႃႈ ၼဵၵ်းတိတ်းတၢမ်းယဝ်ႉၶႃႈ ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ်ယဝ်ႉဢေႃႈ။ ယူႇတၢင်းၼႆႉ တေပုၵ်ႉၸေႃႇၶွင်တႄႉတႄႉ လႆႈတီႈလႂ်ဢေႃႈ။ ဢူဝ်း ၵႂႃႇပုၵ်ႉၸေႃႇတၢင်းၼၼ်ႉ ဢမ်ႇတၼ်းၶိုတ်းပိူၼ်ႈဢေႃႈ ပေႃႈၸေးလေး။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ ၸႃႇၵ ၸႅၵ်ႇမႅင်ႇ ၽႄသျႄးပၼ်ၼမ်ၼမ် ပွင်ႇၸႅင်ႈလႅင်းပၼ်လႆႈ မိူဝ်ႈၶၢဝ်းၽုၺ်ႇၵႂၢမ်းၼႆႉ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ။ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ႁဝ်းၶႃႈဢုပ်ႇၸွမ်းၵၼ်လႆႈ ၵူႈၸုပ်ႈၵူႈသႅၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းၵူမ်ႈၵွမ်ႈၼွမ်းဝႆႈမႂ်ႇသုင်ၶႃႈ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉ လႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ယူႇတၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႇၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ၵေႃႈ ဢဝ်တင်းမဵတ်ႉတႃႇတြႃး ၵဵဝ်ႇၸႃး ၽိတ်ႈမွၵ်ႇလၢတ်ႈပၼ်ပႃး ၼင်ႇႁိုဝ်တေလႆႈၼဵၵ်းတိတ်းတၢမ်း ၸွႆႈၵၼ်သိုပ်ႇသၢၼ် ပိုၼ်ၽႄ လွင်ႈၽိင်ႈထုင်း ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ တီႈပဵၼ်ပီႇၸေႇ ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈဢေႃႈၼေႃႈ။ ၼင်ႇႁိုဝ်ႁဝ်းတေလႆႈပဵၼ်ပုၼ်ႈၼိုင်ႈ ပဵၼ်ၶူင်ႇငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆး တၢင်းဝူၼ်ႉ တၢင်းႁဵတ်း တၢင်းသၢင်ႈ ပွင်ၶိုင်ပွင် ယူႇၼႂ်းၵမ်ႇၽႃႇလေႃးၵ တေလီတေၵျႃႉ တေတူဝ်ႈတေတွၼ်းၵႂႃႇၼႃႈ ၶတ်းၸႂ်ၵျူဝ်းၸႃးၶႃႈ လႆႈတင်းမဵတ်ႉတႃႇတြႃး ယူႇလူၺ်ႈၵၼ် ႁၵ်ႉၵၼ်ပႅင်းၵၼ် ယူႇလူၺ်ႈၵၼ် တေႃႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈၼေႃႈ။ ယဝ်ႉၵေႃႈ ပၢႆပေႃးဢွၼ်တၢင်းသုတ်း ဝၼ်းမိူဝ်ႈၼႆႉၵေႃႈ ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႇၵမ်ႇ ၸတႃႇဝႃႇသၼႃႇ ထိုၵ်ႇၵုသူဝ်ႇထိုင်ၶႃႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈမီးၸူၵ်ႈမီးလၢပ်ႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၵုသူဝ်ႇၽွၼ်းလီ တႃႇၼ သီႇလ ၽႃႇဝၼႃႇ သြႃႇသမႃးၸဝ်ႈႁဝ်းၶႃႈ ၵုင်ႇၵုၼ်းမုၼ်ငဝ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း လႆႈမျႃႉလႆႈထွၵ်ႇ လႆႈမျွၵ်ႈပၼ်ၵူႈပွၵ်ႈ ပွၵ်ႈမျွၵ်ႈပၼ်ၵူႈပၢၼ် ပၼ်ၵုသူဝ်ႇၽွၼ်းလီ ႁဵတ်းႁႂ်ႈလုၵ်ႈလၢၼ်လႆႈၵိၼ်လိူင်ႇ လူလိူင်ႇ ၼုင်ႈလိူင်ႇၵၼ် လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢင်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်းပုၼ်ႈၽွၼ်း ၵွပ်ႈပိူဝ်ႈဝႃႈ တၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉမႃး ၵူဝ်းၵႆႇတႆႈ ၽႆးၸပ်းတဵၼ်းတႆႈ ၵၢမ်ႇၸတႃႇဝႃႇသၼႃႇ လႆႈႁူပ်ႉထူပ်း ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉၵၼ်ၵေႃႈ ၸူမ်းသိူဝ်းၸွမ်းၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ပီႈၼွင်ႉၵဵင်းမႆႇ ပီႈၼွင်ႉၵဵင်းလၢဝ်း မၢဝ်ႇသၢဝ်လမ်းပုၼ်း ပီႈၼွင်ႉလူင်းဢလၢင်းထုၼ်း ယူႇတၢင်းရယွင်း ပီႈၼွင်ႉပွင်ၵၢၼ်ၵုသူဝ်ႇၵၼ် ယူႇတၢင်းမႄႈသၢႆ ပီႈၼွင်ႉမႄႈဢၢႆ တႃႈတွၼ်း မိူင်းၽၢင် ပီႈၼွင်ႉၸႆးပရႃႇၵၢၼ် ဝဵင်းပႃႇပဝ်ႈ တင်းၼုမ်ႇတင်းထဝ်ႈ ပီႈၼွင်ႉတၢင်းမႄႈသူၺ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉႁဝ်းၶႃႈ တၢင်းဝဵင်းႁႅင် ပီႈၼွင်ႉတၢင်းပဵင်းလူင် ပီႈၼွင်ႉတၢင်းမိူင်းပၢႆး မႄႈႁွင်ႈသွၼ် ပီႈၼွင်ႉလမ်းပုၼ်း ပီႈၼွင်ႉမႄႈဝၢင်း လွႆသၵဵတ်း ပီႈၼွင်ႉမႄႈၵႃႉ ပေႃးဢမ်ႇလၢတ်ႈထိုင်ၼႆ ၸႂ်လဵၵ်ႉၼႃႇၼႆလူးၼေႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈႁူၵ်းသွင်ၶႃႈ ၸူမ်းၸွမ်းၶႃႈ ပီႈၼွင်ႉလွႆသၵဵတ်းၼေႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်ၶႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း ၼႂ်းၽွင်းယၢမ်းလိူၼ် 12 လွင်ၼႆႉ မီးဢေႃႈၶႃႈ ၵႂႃႇလဵင်ႉပုၼ်ႉဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇလဵင်ႉဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 21 လိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ ဢူဝ်ႈ ပဵၼ်ဝၼ်းတႄႇငဝ်ႈၶဝ်ႈပီမႂ်ႇတႆးပႃး ပီႈၼွင်ႉႁဝ်းၶႃႈၼေႃႈ။ လိူၼ်ၸဵင်မႂ်ႇ 1 ၶမ်ႈ ပီမႂ်ႇတႆး ဝၼ်းၼၼ်ႉ ၸင်ႇၵွႆႈလဵင်ႉၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး ၶႅမ်ႉၼႃႇၶႃႈ ဝၼ်းၼၼ်ႉ လိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ လီၼင်ႇႁိုဝ် တေသပ်းလႅင်းၼႄပၼ်ထွမ်ႇ ၵူႈမိူဝ်ႈၵူႈဝၼ်း ၸႃႇၵႃႇၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်ၶႃႈ။ ပႅၵ်ႉသမ်ႉဝႃႈ လႆႈၼမ်လႆႈဢေႇသေတႃႉၼႆၵေႃႈ ၵၢမ်ႇၸတႃႇဝႃႇသၼႃႇႁဝ်းထိုၵ်ႈယဝ်ႉၼႆၵေႃႈ ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈ လူဝ်ႇမေႃၶိုင်ပွင်ဢေႃႈ။ ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ ႁဝ်းဢမ်ႇယူႇလီၼင်ႇႁိုဝ်ႁဝ်းတေယူႇလီ၊ ႁဝ်းဢမ်ႇမၢၵ်ႈမီးၼင်ႇႁိုဝ်ႁဝ်းတေမၢၵ်ႈမီး၊ ႁဝ်းဢမ်ႇမီးၼႃႈၵၢၼ်ၼင်ႇႁိုဝ်ႁဝ်းတေမီးၼႃႈၵၢၼ်၊ မီးၼႃႈၵၢၼ်ႁဵတ်းမႃးႁႃလႆႈယဝ်ႉ ၼင်ႇႁိုဝ်ႁဝ်းၶႃႈတေမေႃႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေးၽူဝ်မေး တေမေႃယူႇလူၺ်ႈၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ်။ ဢယေးယႂ်ႇၼႃႇ။ ပေႃးၸိူင်ႉၼင်ႇၼၼ် လႆႈမႃးၵေႃႈ မေႃပွၵ်ႈမေႃၽႄမႅင်ႇၵၼ်ဝႆႉ။ ပွင်ႇဝၢႆးႁၢင်ႈ ၼင်ႇပၢတ်ႈၼိုင်ႈၵေႃႈ ႁူႉၸၵ်းသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ။ ပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈႁဝ်း ၽူႈမီးၵုင်ႇမီးမုၼ် ပေႃႈသိုပ်ႇမႄႈသိုပ်ႇ ပေႃႈၵဵပ်းမႄႈၵဵပ်း တီႈပိူၼ်ႈမဵတ်ႉတႃႇဢီးလူတေႃႇႁဝ်း ပိူၼ်ႈယၢမ်ႈပွၼ်ႈၶဝ်ႈပွၼ်ႈၼမ်ႉၼူမ်းၶွင်ႁဝ်း ယၢမ်ႈပုၵ်ႉယၢမ်ႈႁေႃႇ ယၢမ်ႈၵေႃႇတၢင်းလီတေႃႇတူဝ်ႁဝ်း ႁဝ်းဢမ်ႇယူႇလီ ပိူၼ်ႈၵေႃႈပႃးၵႂႃႇႁႃ ႁူင်းယႃသေးယူင်ႇ ႁႃယႃၵိၼ်ယႃသမ်း ၸဵတ်ႉတူဝ်ပၼ်ႁဝ်း လုမ်းလႃးပၼ်ႁဝ်း ၸဵတ်ႉၶီႈၸဵတ်ႉယဵဝ်ႈပၼ်ႁဝ်း။ ယႃႇပေလိုမ်းၶႃႈ တွပ်ႇတႅၼ်းၵုင်ႇမုၼ်ၵေႃႈ ပိူၼ်ႈတိုၵ်ႉမီးယူႇၼႆၵေႃႈ ၶူဝ်းၼုင်ႈၶူဝ်းဝႆ လွင်ႈၵိၼ်လွင်ႈယမ်ႉ တၢင်းၵႂႃႇတၢင်းပႆ ဢိတ်းဢိတ်းဢွၼ်ႇဢွၼ်ႇ ၵမ်ဢိၼ်ႁႅင်းႁဝ်းပဵၼ်လႆႈ ၶတ်းၸႂ်ၵျူဝ်းၸႃး တွပ်ႇတႅၼ်းၵုင်ႇမုၼ် တီႈမိူဝ်ႈပိူၼ်ႈတိုၵ်ႉပဵၼ်ၵူၼ်းမူၼ်းပဵၼ်ႁၢင်ႈၼႆႉယူႇ။ ၼင်ႇႁိုဝ်ပိူၼ်ႈတေလႆႈၵိၼ်လႆႈယမ်ႉ လႆႈၼုင်ႈလႆႈဝႆ လႆႈၵႂႃႇလႆႈပႆ။ ၵူၺ်းၼႃႇဝႃႈ ပေႃးပိူၼ်ႈလႆႈလပ်ႉလွႆငိုၼ်းလႆၶမ်းၵႂႃႇပႅတ်ႈႁဝ်းယဝ်ႉ ၵၢမ်ႇၸတႃႇဝႃႇသၼႃႇ ဢမ်ႇတၼ်းလႆႈတွပ်ႇတႅၼ်းၵၼ် မိူဝ်ႈၸၢတ်ႈတိုၵ်ႉပဵၼ်ၵူၼ်းယူႇၼႆၵေႃႈ ႁဝ်းၵေႃႈယႃႇပေလိုမ်းၶႃႈ။ ဢဝ်ၵုသူဝ်ႇၽွၼ်းလီၼႆႉ ၸွႆႈၶတ်းၸႂ်ၵျူဝ်းၸႃး ယိပ်းယိုၼ်ႈသူင်ႇပၼ် လူႇတီႈၵၢၼ်တီႈၵျွင်း ႁႂ်ႈၸဝ်ႈသင်ႇၶႃႇရႁၢၼ်း သြႃႇသမႃး ဢရိယႃႇသင်ႇၶႃႇ ၸဝ်ႈၵျၢင်ႉလီၵမ်လီ ပႃးၸဝ်ႈပႃးလီ ၵူႈၸဝ်ႈၵူႈပႃး တီႈပိူၼ်ႈမီးတၢင်းမဵတ်ႉတႃႇတြႃး တီႈၸဝ်ႈႁဝ်းၶႃႈ ဢမ်ႇမီးတၢင်းဝူၼ်ႉဢၵျၢင်ႉ တီႈမိူၵ်ႈတီႈလိူင်ႇ ဢမ်ႇၵျၢမ်းတေႃႇၸဝ်ႈသတ်ႉထႃႇ ဢမ်ႇၵျၢမ်းတေႃႇတၵႃႇ မီးတၢင်းမဵတ်ႉတႃႇတေႃႇၵူၼ်းဝၢၼ်ႈၵူၼ်းမိူင်း လူႇၵၢပ်ႈဢၢပ်ႈ ယိုၼ်ႈယုင်ႈ ယိုၼ်ႈသူင်ႇပၼ်သေလႄႈ ႁႂ်ႈၸဝ်ႈႁဝ်းလႆႈမဵတ်ႉတႃႇမင်ႇၵလႃႇပၼ် ႁႂ်ႈၵုသူဝ်ႇၽွၼ်းလီၼႆႉ ၸဝ်ႈသင်ႇၶႃႇလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ယိုတ်ႈယိုၼ်ႈသူင်ႇပၼ် ၵေႃႉတီႈပဵၼ် ၸိူဝ်းၸႃႉလႆႈလူႉႁၢႆတၢႆၵႂႃႇ လႆႈယူႇၼႂ်းမိူင်းၽီ ႁႂ်ႈလႆႈႁပ်ႉၽွၼ်းလီ ၵူၼ်းၼႂ်းမိူင်းၵူၼ်း လႆႈယိပ်းယိုၼ်ႈသူင်ႇပၼ်ၶႃႈၼေႃႈ။ ၸႃႉၸိူဝ်းၼႆႉၵေႃႈ ယႃႇပေလႆႈၵၢတ်ႈလႆႈၵျႃႉ ပုၼ်ႈၼႆႉၵေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ပဵၼ်ပုၼ်ႈၽွၼ်းလီၶႃႈ။ ႁူႉၸၵ်းမႅင်ႇ ႁူႉၸၵ်းၽႄ ႁူႉၸၵ်းပၼ် ႁူႉၸၵ်းၵျၢင်ႉၵမ်ၼပ်ႉယမ် ပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ပုၼ်ႈတီႈသွင် ဢမ်ႇၸႂ်ႈဝႃႈ လူႇၵၢပ်ႈဢၢပ်ႈမဵဝ်းလဵဝ် ၼႂ်းႁိူၼ်းပွႆႇႁႂ်ႈဢိုပ်းၶဝ်ႈဢိုပ်းၼမ်ႉ ဢိုပ်းၼုင်ႈဢိုပ်းဝႆ ဢိုပ်းၵႂႃႇဢိုပ်းပႆ ဢိုပ်းၵိၼ်ဢိုပ်းယမ်ႉ ၵုသူဝ်ႇမၼ်းၵေႃႈဢမ်ႇလႆႈၼေႃႈ။ ပေႃးၸိူင်ႉၼင်ႇၼၼ် လုၵ်ႈလၢင်းႁဝ်းၼႄႇ တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းၸွင်ႇလႆႈၵိၼ်ၼမ်ႉၼူမ်း ၶဝ်ႈမုၼ်းၼမ်ႉၼူမ်း ၸွင်ႇလႆႈႁဵၼ်းလိၵ်ႈႁဵၼ်းလၢႆး မေးႁဝ်းၸွင်ႇလႆႈႁဵတ်းႁၢင်ႈႁဵတ်းၽၢင် ၸွင်ႇလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၼႄႇ ၽူဝ်ႁဝ်းၸွင်ႇလႆႈၵိၼ်လႆႈယမ်ႉလႆႈၼုင်ႈလႆႈဝႆၼႄႇ ၼႃႈၽၢႆႇၼိုင်ႈ သႃႇၽၢႆႇၼိုင်ႈ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ႁႂ်ႈပဵၼ်တုၵ်ႉၶႁူမ်ႈၶီ မီးႁူမ်ၸမ်ႁပ်ႉၶၢမ်ႇၽွၼ်းလီၸွမ်းၵၼ်။ ၼႂ်းႁိူၼ်းၵေႃႈ မေႃၸႂ်ႉမေႃၸၢႆႇ ဢမ်ႇၸႂ်ႈဝႃႈလႆႈမႃးၵႃႈႁိုဝ်ၵေႃႈ ႁွင်ႉဢဝ်တႆးၵေႃႉတႆးသိူဝ်မႃးၵိၼ် ႁူဝ်ႁုၼ်ႉႁႃႈႁုၼ်ႉႁႃႈ ပဵၼ်ၵူၼ်းပႅတ်ႈလွၵ်ႇပႅတ်ႈလၢႆ ဢဝ်သူႇရႃႇပီႇယႃႇ ၼမ်ႉမဝ်းသလိၵ်ႈ မေႃယႃတၢင်းမိူၵ်ႈတၢင်းလိူင်ႇ မႃးပဵၼ်ၽူႈဢွၼ်ႁူဝ်ထူဝ်းတၢင်း ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပုၼ်ႈတီႈသွင်ၵေႃႈ မေႃၶိုင်ပွင်ၼေႃႈ ၶၢဝ်းၵတ်ႉမႃးၼင်ႇၼႆ လုၵ်ႈလၢင်းႁဝ်း ၽူဝ်ႁဝ်း မေးႁဝ်း ပေႃႈမႄႈႁဝ်း ပေႃႈထဝ်ႈမႄႈထဝ်ႈ ၼႂ်းဝၢၼ်ႈၼႂ်းၼႃး ၵဵဝ်ႇၸႃးၶႃႈ။ ယဝ်ႉၵေႃႈ ပုၼ်ႈတီႈသၢမ်ၵေႃႈ ႁူႉၸၵ်းႁွမ်သိမ်းၼေႃႈ ပဵၼ်ငိုၼ်းၵမ်းမၼ်းတူင်ႉယူႇတႃႇသေႇ မၼ်းၶႂ်ႈၵျွၵ်ႉဢွၵ်ႇယူႇတႃႇသေႇ ၵမ်းၵဝ်ၶႂ်ႈလႆႈဢၼ်ၼၼ်ႉ ၵမ်းၵဝ်ၶႂ်ႈလႆႈဢၼ်ၼႆႉ ၵႃႈမီးယူႇလမ်ႇ ပေႃးထႅင်ႈတေဢဝ်ထႅင်ႈ ၸိူင်ႉၼင်ႇၼႆၼေႃႈ။ ႁဝ်းၵေႃႈ ႁွမ်သိမ်းပဵၼ်ၶမ်း ႁွမ်သိမ်းပဵၼ်ၶမ်းလႄႈ တေႁွမ်ပဵၼ်တီႈလိၼ်တီႈႁိူၼ်းတီႈယေးၽူဝ်မေး ၼင်ႇႁိုဝ်ၵႃႈၶၼ်တၢၼ်ႇၽူဝ်း တီႈႁဝ်းႁွမ်သိမ်း ပိတ်ႉၸေးႁဝ်းၼၼ်ႉ တေၵႃႈၶၼ်မၼ်း မၼ်းတေဢွၵ်ႇမွၵ်ႇဢွၵ်ႇမၢၵ်ႇၵႂႃႇ ဝၼ်းတႃႇမိူဝ်းၼႃႈၼေႃႈ။ ငိုၼ်းႁဵင်တေယဵၼ်းပဵၼ်ငိုၼ်းသွင်း ငိုၼ်းသွင်းတေယဵၼ်းပဵၼ်ငိုၼ်းသႅၼ် ငိုၼ်းသႅၼ်တေယဵၼ်းပဵၼ်ငိုၼ်းလၢၼ်ႉ။ ၸၢတ်ႈပၢၼ်ၵူၼ်းႁဝ်းၶႃႈ ဢမ်ႇၶျေႃႉဢမ်ႇၵၢၼ်ႉ ဢမ်ႇလႆႈယွမ်း တႃႇဝုၼ်ႇပုၼ်ႈၽွၼ်း ဢမ်ႇလႆႈတုၵ်ႉလႆႈယွၼ်း ဢမ်ႇလႆႈၸွၼ်ၵိၼ်ၸွၼ်ယူႇ တီႈယူႇတီႈၵိၼ် တီႈၵွၼ်းတီႈၼွၼ်း ပၢၼ်ၵူၼ်းႁဝ်း ၸေႇၸုင်ႇၵႂႃႇၼႃႈ။ လူဝ်ႇလူဝ်ႇ ၸေႇတၼႃႇထိုင်ၽိူၵ်ႇၸိုၼ်ႈၶၢဝ်သႂ် ဝၼ်းလႂ်ၶိင်ႇလႂ်ၶၢဝ်းလႂ် ထိုင်လႆႈယိပ်းယိုၼ်ႈသူင်ႇပၼ် ႁႂ်ႈပီႈၼွင်ႉတႆး မီးတီႈၵူဝ်ယမ် မီးတီႈၼပ်ႉယမ် မီးတီႈၵူဝ်းၵၢႆႇၵၼ်ၶႃႈ။ ၵၼ်တေႃႇတေႃႇတေႃႇ ၽူႈလႂ်ပွင်ႇမႃး ပေႃႈၸေးလေး ၶႂ်ႈႁူမ်ႈႁွမ်းပွင်ၸွမ်းပေႃႈၸေးလေး ၶႂ်ႈႁဵတ်းၵုသူဝ်ႇ လူႇၵၢပ်ႈဢၢပ်ႈၸွမ်းပေႃႈၸေးလေးဢေႃႈ လႆႈၶႃႈ။ ပုၼ်ႉပႂ်ႉထႃႈၶိင်ႇၼႃႇလီႇၵွင်းမွင်းယၢမ်း ပွႆးပိၼ်ႇလၢႆႈသၢင်ႈၵၢၼ်းၶွင်ၶူးဝႃးၸဝ်ႈႁဝ်းၶႃႈ ၸင်ႇၵွႆႈႁူမ်ႈႁွမ်းပွင်ၵၼ်ဢဝ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၵေႃႈ လႆႈလဵင်ႉၵၼ်တင်းၼမ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ လႆႈလဵင်ႉၸဝ်ႈတီႈၸဝ်ႈတၢင်းၵၼ်။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ဝၼ်းတၼင်းလႃႇ ဝၼ်းၸၼ်ထီႉ 17 ၼႂ်းလိူၼ်ႁူဝ်ထီႉ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ် 12 လွင်ႈ 12 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၵူၺ်းၼႃႇဝႃႈ တၢင်းတီႈဢမ်ႇလီၼၼ်ႉ မၼ်းတူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် လွင်ႈၼႆႉလီငိူင်ႉဝႄႈၶႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ဢမ်ႇလီဢမ်ႇလႄႈ တေၸႃႉႁႅၼ်းၶူဝ်းၵုၼ်ႇ တႃႇဝုၼ်ႇပုၼ်ႈၽွၼ်း တေၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇပႃး ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းမႃးလဵင်ႉ သတ်းသွင်တိၼ် သတ်းသီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်ၵေႃႈယဝ်ႉ လီငိူင်ႉဝႄႈ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ ၼႂ်းဝၼ်းမိူဝ်ႈၼႆႉၼေႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈလီငိူင်ႉဝႄႈ။ ၵူၺ်းၼႃႇဝႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈတၢင်းႁိူင်း ပိူင်းသႂ်ၽႃႉ တီႈသႅင်ၶိတ်ႈတူၵ်းသႂ်ႇၼင်ႇၽၢတ်ႇ ႁူၵ်းႁူၵ်းပၼ်ၶိုၼ်ႈၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႂ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီၵွင်မွင်းယၢမ်းမျၢတ်ႈၵေႃႈ ၶိတ်ႈတူၵ်းသႂ်ႇၼင်ႇၽၢတ်ႇ 14 ၸိုဝ်ႈဝႃႈ တေသၼ်ထီႇယၢမ်း ယၢမ်းပဵၼ်မင်ႇၵလႃႇ တေၸႃႉၽုၺ်ႇသႅင်ၶႃႉၶၢႆ ၶူဝ်းၵုၼ်ႇလွင်ႈႁၢင်ႈ ၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃႈ ဢလူဝ်ႇလူဝ်ႇ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉလွင်ႈၼႆႉ ပေႃးလွင်ႈၽုၵ်ႇသွမ်ႈ ဢဝ်လမ်ႉဢဝ်တူၼ်ႈ လႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းမႁႃႇသရေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ တေၸႃႉမိုတ်ႈၵိုဝ်းၵၼ် မႃးတၢၼ်ႇပႅၼ်ႈပဵၼ်တႆးၵေႃႉလီတေႃႇၵၼ် ၵူၼ်းလႄႈၵူၼ်းၼင်ႇၵၼ် တေပဵၼ်ပုၼ်ႈၽွၼ်းလီၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးပႃး တေၸႃႉၼုင်ႈၶူဝ်းလိင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႇမၢၵ်ႇႁူဝ်ၶႅပ်းတိၼ်ၵေႃႈလႆႈ လီ သၢႆၶူၼ်ႁူဝ်လႆႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇ ၽႂ်ၸပ်းတဵၼ်းတႆႈ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သင်ႇၵၢၼ်သၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပူႇၸေႃႇတီႈႁၢင်လူင် တီႈဝၢၼ်ႈသၼ်ပူလူၺ်း ၼႃႈၵျွင်းဝတ်ႉသီသုၽၼ်း တီႈသႅင်ႇမႃးလႆး သမုၼ်ၽႆ ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်းၼေႃႈ မႃးၼႂ်းဝဵင်းၸဝ်ႈမႄႈၸႃမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈၼႃႈ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႇၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း တီႈၵဝ်ႇၼၼ်ႉ လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ၸွမ်းၼႃႈၵၢၼ် ဢမ်ႇၸႂ်ႈလႃးလႃး ၵွပ်ႈပိူဝ်ႈဝႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်း ၶႂ်ႈၶျႃႉတမ်းဝိုတ်ႉဝိုတ်ႉ ၸိုဝ်ႈၸိူဝ်းလဵၼ်ႈ သဵတ်ႈၸိူဝ်းၼင်ႇႁိုဝ်ၵေႃႈလႆႈ ပိုဝ်းလဵၼ်ႈသဵတ်ႈၸိူဝ်းၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တူၺ်းဢဝ်ၶႃႈလႄႈ တီႈႁဝ်းတၢင်ႇပၢၼ်ႇတၢင်ႇၽိုၼ်ၵူဝ်းၵႂၢႆႇမႃး 109 ၶၼ် 8 ပျႃး 198 ဝၢတ်ႇ ၼမ်ၵႂႃႇၼႆႉၵေႃႈဢမ်ႇလႆႈ ဢေႇၵႂႃႇၼႆႉၵေႃႈဢမ်ႇလႆႈ ၵွပ်ႈပိူဝ်ႈဝႃႈ ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆလူး။ မိူၼ်ၼင်ႇပီႈၼွင်ႉလွႆတဝ်ႇတၢင်းႁွတ်ႈၼႆႉ တူၺ်းဢဝ်ၶႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်တီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၶိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈသႅင်ႇၼွင်ႉၼၢင်းလႅင်ၶႃႈ ၼႂ်းဝဵင်းမႄႈၸႅမ်ႇၼေႃႈ တီႈပိူၼ်ႈၶၢႆၶဝ်ႈၽၵ်းၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပူႇၸေႃႇတီႈၼၼ်ႈ။ ပေႃးဝဵင်းၶုၼ်ယူမ် ပူႇၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႂၢႆႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်းမွင်လိူၼ်ၵေႃႈမီးၼမ် မွင်လိူၼ်ၵေႃႈမီးဢေႇၶႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ်လိူၼ် 12 လွင်ႈယဝ်ႉယဝ်ႉ လိူၼ် 12 တေၵႂႃႇလပ်းႁူပ်ႉထူပ်းၺႃးၵျႃႉ သပတေး ဝၼ်းၽတ်းတီႈ 20 တေပဵၼ်လိူၼ် 12 လွင်ႈ 15 ၶမ်ႈ လိူၼ်ၵူပ်ႉလပ်းၵိၵ်ႈလပ်း 15 ၶမ်ႈ တေပဵၼ်ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး 2119 ၼီႈ သၵ်ႉၵရဵတ်ႈပီတႆး တေလႅၵ်ႈလၢႆႈ တေသုတ်းသဵင်ႈပီၵဝ်ႇ ၼႂ်းဝၼ်းတီႈ 20 ၵျႃႉသပတေးတီႈ 20 ယဝ်ႉၵေႃႈ ပီမႂ်ႇတႆး သၵ်ႉၵရဵတ်ႈပီမႂ်ႇတႆး 2120 ၼီႈ တေငဝ်ႈၶဝ်ႈၵႂႃႇၼႂ်းဝၼ်းသွၵ်ႉၵျႃႉ ဝၼ်းသုၵ်းတီႈ 21 လိူၼ်ၸဵင်မႂ်ႇၶိုၼ်ႈ 1 ၶမ်ႈ ဝၼ်းလိူၼ်လပ်းတႆးပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဝၼ်းလိူၼ်ၸဵင်မႂ်ႇၶိုၼ်ႈ ပီမႂ်ႇတႆး ဝၼ်းၼၼ်ႉ ပေႃႈမႄႈလုၵ်ႈ ၽူဝ်လႄႈမေး မေးလႄႈၽူဝ် ပွင်လေႃးၵၼ်လႆႈ တေတႆႈၸုမ်ႇၽႂ်ၸုမ်ႇမၼ်းၵေႃႈလီ ယႃႇပေလႆႈၵၢတ်ႇလႆႈၵျႃႉ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈၵၢတ်ႇပၢၼ်ၵူၼ်း လႆႈလႅၵ်ႈလၢႆႈ လႆႈယုၵ်ႉယွင်ႈ ပိၼ်ႇလၢႆႈသၽႃႇဝၸၢတ်ႈပဵၼ်ၵူၼ်း ၵိူတ်ႇမႃးၵူၼ်းႁၢင်ႈၸႃႉ တေလီတေၵျႃႉၵႂႃႇဝၼ်းတႃႇမိူဝ်းၼႃႈ ပၢၼ်ၵူၼ်းႁဝ်းၶႃႈ ၵိူတ်ႇမႃးပဵၼ်ၵူၼ်းၽၢၼ် ၵႃႈပၢၼ်လုၵ်ႈလၢၼ် ၼင်ႇႁိုဝ်တေလႆႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်းၵၢၼ်လႅၵ်ႈလၢႆႈ သၵ်ႉၵရဵတ်ႈပီၵေႃႈ ဢယေးယႂ်ႇၼႃႇ။ ဢၼ်လႂ်တီႈႁဝ်းတေယူႇၵႂႃႇၵိၼ်ၵႂႃႇၼႂ်းပီမႂ်ႇ ဢၼ်ၵဝ်ႇၵဝ်ႇတီႈႁဝ်း ယၢမ်ႈႁူပ်ႉထူပ်းၺႃး တီႈယၢမ်ႈငႅၼ်းႁႂ်ႈႁဝ်းတုၵ်ႉၶ တုၵ်ႉၶယၢပ်ႇၵိၼ်း တူၵ်းတၢင်းယၢပ်ႇႁၼ်မႃး လုၵ်ႈလၢၼ်ၶိူဝ်းတႆး ပိူၼ်ႈလႄႇဢဝ်ၵႂႃႇၸွမ်းၼႂ်းပီမႂ်ႇ ထိုင်ၽွင်းယၢမ်း လႅၵ်ႈလၢႆႈသၵ်ႉၵရဵတ်ႈပီၵဝ်ႇ ပိူၼ်ႈထိုင်လွႆးပႅတ်ႈ ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၵျႃႉသပတေး ဝၼ်းၽတ်းတီႈ 20 လိူၼ် 12 လပ်း ႁႂ်ႈလွႆးပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈၵၼ်ၶႃႈ။ မိူၼ်ၼင်ႇပီႈၼွင်ႉဝဵင်းမိူင်းမႄႈႁွင်ႈသွၼ် ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂၢႆႇလႆႈ တီႈလဵဝ်ၶႃႈၼေႃႈ။ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ႇပေႇ ထမ်ႈ ပႃႇႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ် လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼေႃႈ ၵႂႃႇပုၵ်ႉၸေႃႇတီႈမႄႈတႅင်ၶႃႈဢေႃႈ တီႈသႅင်ႇလၢၼ်ႉထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်းၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ယူႇၽၢႆႇလဵဝ်ၵၼ်တင်း သေႇဝဵၼ်ႇ တီႈဝၢၼ်ႈမႄႈၼႃႉ ၸရိယႃးသိင်းၵိူဝ်ႇ ပုၵ်ႉၸေႃႇတီႈၼၼ်ႈၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈၶႂ်ႈထၢမ် ပေႃးဝႃႈၶႃႈလႆႈပုၵ်ႉၸေႃႇတဵၼ်း ပေႃးမႃးလႆႈၶႃႈၼႆ ၸွင်ႇတေၶႅမ်ႉၶႃႈ။ ၶႃႈပဵၼ်ၵူၼ်းဝၼ်းသဝ်ၼႆၶႃႈ။ ဢူဝ်ႈ ၶႅမ်ႉၼႃႇၶႃႈ။ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ ပုၵ်ႉၸေႃႇတီႈလႂ်မႃးၶႃႈလႃႇ။ ပုၵ်ႉၸေႃႇတီႈလႂ်မႃး။ ဢဝ်မႃး ၸဝ်ႈမႄႈၼႂ်းမိူင်းလမ်းပုၼ်းၶႃႈ။ ဢေႃႈ ၸဝ်ႈမႄႈၸႃႇမတေႇဝီႇ ယူႇဝၢၼ်ႈလႂ်လႃႇ လမ်းပုၼ်းၼႆႉ။ လမ်းပုၼ်း ယူႇသၢႆမႄႈထႃးၶႃႈ။ ပဵၼ်တၢင်းမႄႈထႃးၼႆႉၼေႃႈ။ ဢေႃႈၶႃႈ။ သူးတွင်းတိူင်ႇႁႂ်ႈယူႇလီမၢၵ်ႈမီး မီးၸူၵ်ႈမီးလၢပ်ႈၵၼ်ၼႃႇ။ ဢေႃႈၶႃႈ။ ၼမ်ၶႃႈပေႃႈ။ ၶႃႈ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ သႃႇထုၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ မၼ်းလႆႈၸွင်ႇလီၶႃႈၼႆႉ ဢဝ်လူတ်ႉၼေႃႈ။ ၶႅမ်ႉၼႃႇၶႃႈ။ ဢဝ်လၢႆလမ်းၶႃႈလႃႇ။ ဢဝ်လမ်းယွႆႈၶႃႈ။ ပေႃႈလဵင်ႉတၢင်းလႂ်ၵေႃႈၼႆႉ။ ဢေႃႈ ဢၼ်ယူႇတၢင်းၼႆႉၶႃႈ တၢင်းလၢင်းၶိူဝ်းဢေႃႈ။ ပီႈၼွင်ႉၸႃႇတိလၢင်းၶိူဝ်း မဵဝ်းၼႆႉ ၼႆႉယူႇၵဵင်းမႆႇႁႃႉၼႄႇ။ ဢေႃႈ မီးတၢင်းႁၢင်လူင်ဢေႃႈ။ ဢေႃႈ တၢင်းႁၢင်လူင် လၢင်းၶိူဝ်းဝၢၼ်ႈလႂ်လႃႇၼႆႉ။ ယူႇၼမ်ႉတိုၼ်ႈဢေႃႈ။ ဢေႃႈ ပီႈၼွင်ႉဝၢၼ်ႈၼမ်ႉတိုၼ်ႈၼေႃႈ။ ဢေႃႈၶႃႈ။ ၼမ်ႉတိုၼ်ႈၼႆႉ ပေႃးလႆႈယၢင်ႈပႆဢဝ်ယူႇ ပေႃးၼၼ်ၼႃႇ ၼမ်ႉၵိုၼ်းၼႃႇယူႇ။ ဢေႃႈ ဢဝ်ၵိုၼ်းၼႃႇ ၼမ်ႉတိုၼ်ႈၼႆႉၼႃႇ။ ၸူမ်းၸွမ်း ပုၵ်ႉၸေႃႇတဵၼ်းတီႈလႂ်။ ဢေႃႈ ပဵၼ်ၼမ်ႉလိၼ်း ပဵၼ်မီး 10 လိၼ်းၼေႃႈ။ ဢလူဝ်း လူဝ်း လူဝ်း ၶႅမ်ႉၼႃႇ ၶႅမ်ႉၼႃႇၼႃႇ။ ၸေးၸုင်ႇတဵမ်ထူၼ်ႈ ယႃႇၸီႇဢူးၸူး ထၢတ်ႈတင်းသီႇ လိၼ်ၼမ်ႉလူမ်းၾႆးၼေႃႈ။ ဢေႃႈၶႃႈ။ ၸူမ်းၶႃႈ။ ၸူမ်းၸွမ်းၼႃႇလုၵ်ႈ ၸူမ်းၸွမ်း မႂ်ႇသုင်လုၵ်ႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ။ သုင်ၶႃႈ ပူႇၸေးလီၶႃႈ။ ဢေႃႈၶႃႈ ဝႃႈႁိုဝ်ၶႃႈဢေႃႈ။ မိူဝ်ႈဝႃးၶႃႈ ၵႂႃႇပုၵ်ႉၸေႃႇတဵၼ်းမႃးတႄႉ လႄႈၵေႃႈ မိူဝ်ႈတႄႇၸႃႉၼႆႉ လုၵ်ႉၶႅမ်ႉၼႃႇၶႃႈ။ လႄႈ ထိုင်ၵိုင်ႇပၢႆ မွၵ်ႈၶၢင်ႉ မွၵ်ႈ 4 ၼိဝ်ႉၼႆႉၵေႃႈ လပ်းပႅတ်ႈၶႃႈ ၸႂ်ၼၼ်ႉ လမ်လမ်ၼႆၼႆ ၶႃႈ ပဵၼ်။ ဢေႃႈၶႃႈ ၵႂႃႇပုၵ်ႉၸေႃႇတီႈလႂ်မႃးၶႃႈလႃႇ။ ဝဵင်းၸဝ်ႈမႄႈ ၸႃႇမထေႇဝီႇၸဝ်ႈ။ ဢေႃႈ ယူႇလမ်းပုၼ်းၼႆႉၼေႃႈ။ ၶႃႈ။ လႅမ်ၸေႈၽိူၵ်ႇၼႆ ၸေႈလိူင်ၶႃႈ တီႈပဵၼ်ၼင်ႇၼၼ်။ လႅမ်ၸေႈၽိူၵ်ႇၶႃႈ။ ဢေႃႈ လႅမ်ၸေႈၽိူၵ်ႇၼႆၼေႃႈ။ ၵူၼ်းဝၼ်းႁင်ၶႃႈလႃႇၼႆႉ။ ၵူၼ်းဝၼ်းဢင်းၵၢၼ်း ဢေႃႈ ဢင်းၵၢၼ်းၶႃႈ။ ဢေႃႈ ဝၼ်းဢင်းၵၢၼ်း ၼၼ်ႉ ၼၼ်ႉ သႂ်ႇၸိုဝ်ႈၽႂ်လၢႆလၢႆ။ သႂ်ႇတႄႉၸိုဝ်ႈႁႃႉ ၽူဝ်မေးၶႃႈ။ ၽူဝ်ႁဝ်းဝၼ်းႁင်ၶႃႈလႃႇ။ ပဵၼ်ဝၼ်းပုတ်ႉၶႃႈ။ ဝၼ်းပုတ်ႉၼႆၼေႃႈ။ မေးဢသၢၵ်ႈၵႃႈႁိုဝ်ၼႆႉ။ 45 ၶႃႈ။ 45။ ပေႃးတေလၢတ်ႈပၼ်ဢိတ်းၼိုင်ႈ ၸွင်ႇတေၸႂ်လမ်ႁိုဝ်။ ဢမ်ႇၸႂ်လမ်ၶႃႈ။ ယႃႇပေၶီႈၸႂ်ပိတ်းၸႂ်ပွတ်းၼႃႇ။ ဢေႃႈၶႃႈ ဢမ်ႇပဵၼ်သင်ၶႃႈ။ ပေႃးႁဝ်းဢမ်ႇၸႂ်ပိတ်းၸႂ်ပွတ်းၼႆ ႁဝ်းတေလႆႈၸၢမ်ႇငိုၼ်းၶမ်းၼမ်ၼႃႇ။ ဢေႃႈ ၵေႃႈၼၼ်ႉၶႃႈ။ ႁဝ်းတေႁဵတ်းမႃးႁႃလႆႈ ယႃႇပေမႆႈလႄႈၼေႃႈ။ ပေႃးမၼ်းမႆႈၼၼ်ႉ မၼ်းၽဝ်ပႅတ်ႈတၢင်းႁၢင်ႈလီႁဝ်းၼႃႇ။ ဢေႃႈၶႃႈ။ မၼ်းၽဝ်ပႅတ်ႈ။ ၵေႃႈသႃႇဝႃႈၸိူင်ႉၼႆ ဝႃႈၸႂ်လမ် ၸႂ်လမ်ၶႃႈ ဝႃႈၸိူင်ႉၼႆၵေႃႈလႆႈၶႃႈ။ ၼၼ်ႉၼႃႇ ယႃႇပေၶီႈၸႂ်ပိတ်းၸႂ်ပွတ်း မိူဝ်ႈပူၼ်ႉမႃး ႁႅင်းပူၼ်ႉဢဝ်ပူၼ်ႉၵႂႃႇၼႃႇ။ ဢေႃႈၶႃႈ။ ယဝ်ႉမၼ်းတေလီၶိုၼ်ႈ ၵႃႈၼၼ်ႉၵူၺ်း ဢမ်ႇမီးသင် တီႈဝႃႈလႆႈ တႅပ်းတတ်းၸႂ်ထူဝ်းမႃးၼႆႉၼႃႇ။ ဢေႃႈၶႃႈ ၶႃႈဝႃႈ ယၢမ်ႈပဵၼ် ၽွၵ်ႈ ၸႂ်ႈယဝ်ႉ ၸႂ်ႈယဝ်ႉ မႃးတႃႇသေႇ မၼ်းၶႅမ်ႉတႃႇသေႇၶဝ်ၼႆႉ ၵမ်းၼႆႉ မႃးပဵၼ်ၼႆ။ မၼ်းထိုင်ၽွင်းယၢမ်းလူး ထိုင်ၽွင်းယၢမ်းတႃႇတေလႆႈၵိလေႇမႄႈမူၼ်ႉမႄးဢဝ်ၼႆၼေႃႈ။ ဢေႃႈၶႃႈ။ ၸိူင်ႉၼင်ႇၼႆၵူၺ်း ပေႃးႁဝ်းၶတ်းၸႂ်ၵျိူဝ်းၸၢႆးဢဝ် တီႈပႃႇရမီႇတီႈႁဝ်းပၢတ်ႈထၼႃႇၼၼ်ႉ တႃႇၼ သီႇလ မၼ်းတေၵျႃႉလီၼႃႇၼႃႇ။ ဢေႃႈၶႃႈ။ ယဝ်ႉႁဝ်းတေလႆႈၸႂ်ႉၸၢမ်ႇငိုၼ်းၶမ်း။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ သဝၢတ်ႇတီႇၶႃႈ ပေႃႈ။ ဢေႃႈၶႃႈ။ ၶႃႈ ပေႃႈ ဢၼ်တႆးတဵၼ်း ၵျူဝ်ႉတဵၼ်း ၵျူဝ်ႉၼႆႉ မိူဝ်ႈၼႆႉ ဝၼ်းထူၼ်ႈၼႆႉ ၶႂ်ႈတႆႈဢေႃႈ ဢၼ်ပိူၼ်ႈတႆႈႁိုဝ်ႁႄႉၶႃႈ ၽွင်ႈႁဝ်းၶႃႈ ဢၼ်လႆႈတႆႈႁိုင်ၼၢၼ်းၼႆႉၵေႃႈ ဢၼ်ၸွင်ႇလႆႈၶႂ်ႈထူဝ်းထၢမ်တူၺ်းၽွင်ႈၶႃႈဢေႃႈ။ မိူဝ်ႈၼႆႉ တႅမ်ႈၼႃႇမႃးၸိုဝ်ႈသဵင် တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်းတင်းသွင်လႅမ်ႈၼေႃႈ။ ၶႃႈ။ ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႆၶႃႈၼႃႈ။ ၶႃႈ။ ဢၼ်ပေႃးတႅမ်ႈၸိုဝ်ႈၼၼ်ႉ တႅမ်ႈႁႂ်ႈတီႈတဵၼ်းၶႃႈၼႆႉ။ တႅမ်ႈသႂ်ႇတီႈၼိူဝ်ႉတဵၼ်း တႅမ်ႈသႂ်ႇတီႈၼိူဝ်ႉတဵၼ်းၶႃႈဢေႃႈ။ ဢေႃႈ တႅမ်ႈႁႂ်ႈတီႈၼိူဝ်ႉတဵၼ်း။ တေဢဝ်ပၢႆၵႂႃႇတၢင်းငဝ်ႈ ပုၵ်ႉၸေႃႇတီႈလႂ်မႃးၶႃႈလႃႇ။ ဢေႃႈ ဢၼ်ယူႇသတေႃးမႃးၶႃႈဢေႃႈ ပေႃႈ။ တီႈလႂ်ၵေႃႈ။ ယူႇသတေႃးမႃးၶႃႈ။ ၵႂႃႇယူႇသတေႃႇမႃး။ ၶႃႈ ဢေႃႈၶႃႈ ဢၼ်လုၵ်ႈၶဝ်ယူႇသတေႃႇ ႁႄႉ ပၢႆႈၽေးမႃးၶႃႈဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယဝ်ႉၵေႃႈ ဢေႃႈၶႃႈ ၵႂႃႇၽုၵ်ႇၸေႃႇတဵၼ်းတီႈလႂ်မႃးလႃႇ။ ႁႃႉ ၵႂႃႇၽုၵ်ႇၸေႃႇတဵၼ်းတီႈလႂ်မႃးၶႃႈ။ ဢၼ်သင်ႇမိူဝ်းပိူၼ်ႈၼႂ်းဝဵင်းၼႆႉၵေႃႈ ဢေႃႈၶႃႈဢေႃႈ။ ယူႇတၢင်းလႂ်ၶႃႈလႃႇ ၼႂ်းမိူဝ်ႈလဵဝ်ၼႆႉ။ မီးတီႈၼႂ်းသွႆၶႃႈ။ ၼႂ်းသွႆၼႆႉႁႃႉ။ ၶႃႈ။ မိူဝ်ႈလဵဝ်ၼႆႉႁႃႉၼႃႇ တီႈဢုပ်ႇမိူဝ်ႈလဵဝ်ၼႆႉၼႃႇ။ ဢေႃႈၶႃႈ မီးၼႂ်းသွႆၶႃႈ။ ဢေႃႈ မီးႁူၺ်ႈလၢႆးပွၵ်ႉသီႇၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႆၼႃႇ။ ၶႃႈ။ ဢေႃႈၶႃႈ ယိၼ်းလီၶႃႈ ၶႃႈ။ ဢေႃႈၶႃႈ ဢေႃႈၶႃႈ ၶွပ်ႈၶုၼ်းၼမ်ၼမ်ၶႃႈ။ မႂ်ႇသုင်ၶႃႈ ၶႃႈ။ ၵူၼ်းတိုင်ႁိုဝ်ၶႃႈၵေႃႈ။ ႁဵတ်းသင်ၶႃႈၵေႃႈ။ ၵူၼ်းတိုင်ႁိုဝ်ၶႃႈဢေႃႈ။ ႁဝ်းသူးတွင်းတိူင်ႇ ပၢတ်ႉထၼႃႇတၢင်းယူႇလီၼႆႉ တၢင်းမၢၵ်ႈမီးၼႆႉ ႁဝ်းသူးတွင်းတိူင်ႇၼေႃႈ ၼိုင်ႈပွၵ်ႈၵေႃႈၼိုင်ႈမဵဝ်းၼေႃႈ။ ဢေႃႈ ပေႃးႁဝ်းမီး ၵၢၼ်ႁဵတ်းငၢၼ်းၶႃႈ။ လွင်ႈၼႃႈၵၢၼ် ႁဝ်းၵေႃႈသူးတွင်းလွင်ႈၼႃႈၵၢၼ်ၶွင်ႁဝ်းၼႆၶႃႈၼႃႈ။ ႁဝ်းပၢတ်ႉထၼႃႇၵၢၼ်ဢီႈသင်ၼႆၼေႃႈ။ ဢေႃႈၶႃႈ ၶွပ်ႈၶုၼ်းၼမ်ၼမ်ၶႃႈ ပေႃႈ ယူႇလီၵိၼ်ဝၢၼ်ၵၼ် မႂ်ႇသုင်ၶႃႈ။ ၶွပ်ႈၶုၼ်းၼမ်ၼမ်ၶႃႈဢေႃႈ။ ၶႃႈ ၶႃႈ ၶႃႈ။ သုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဝႃႈႁိုဝ်လႃႇလုၵ်ႈ။ ၶႃႈ ၶႂ်ႈထၢမ်ဝႃႈ တေႁွင်ႉၽၼ်ၼႆ ႁွင်ႉဝၼ်းလႂ်လီၶႃႈၼႆႉ။ ၵူၼ်းဝၼ်းဢီႈသင်ၶႃႈလႃႇ။ ပဵၼ်ဝၼ်းၽတ်းၶႃႈဢေႃႈ။ ၵျႃႇသပတေး ဝၼ်းၽတ်းၼႆၼေႃႈ။ ဢေႃႈၶႃႈ။ ယဝ်ႉၵေႃႈ မၼ်းယူႇလီၼႆၵေႃႈဝႃႈႁိုဝ်။ ယူႇလီယူႇ တႄႇဝႃႈ ၶႂ်ႈႁွင်ႉၽၼ်ၼႆ။ ႁွင်ႉၽၼ်ၼႆၼေႃႈ။ ဢေႃႈၶႃႈ။ ပေႃးဝၢႆး 5 မူင်း ၸင်ႇၵွႆႈထူဝ်းမႃးထႅင်ႈၵမ်းၼႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ တၢင်းဝၢၼ်ႈႁူၺ်ႈမၢၵ်ႇလဵမ်ၼႆႉၶႃႈဢေႃႈ။ ဢေႃႈ ႁူၺ်ႈမၢၵ်ႇလဵမ် မိူင်းၽၢင်။ ဢေႃႈၶႃႈ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ၶႃႈ ယူႇယၢၼ်ၵႆၵၼ် ပိူၼ်ႈတေပုၵ်ႈၸေႃႇၵူဝ်းၵႆႇတႆႈၵၼ်တင်းၼမ်ဢေႃႈ။ ၼႅတ်ႈၵႂႃႇပုၵ်ႈၸေႃႇမႃးဝႆႉ တႃႇဝုၼ်ႇပုၼ်ႈၽွၼ်း ပီမႂ်ႇတႆးႁဝ်းၶႃႈ ဝၼ်းလႅၵ်ႈလၢႆႈ သၵ်ႉၵရဵတ်ႈပီမႂ်ႇတႆး ပီႈၼွင်ႉႁဝ်းၶႃႈၼေႃႈ။ ၶျႆးပရႃးၵၢၼ် မိူင်းၽၢင် ပုၵ်ႈၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်ႇ ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသႃႇ ၸၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ၵူႈမႃးပုၵ်ႉၸေႃႇဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈဢေႃႈ။ မုင်ႈပွၵ်ႈသၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်းၶႃႈ ပုၵ်ႉၸေႃႇတီႈ သႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈဝႃႈ တီႈသႅင်ႇတီႈႁိူၼ်းပိူၼ်ႈ ပိူၼ်ႈတေပုၵ်းမႂ်ႇ ပိူၼ်ႈတေႁဵတ်းႁိူၼ်းမႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ၽွင်းယၢမ်း 4-5 လိူၼ်ၼႆႉၵေႃႈ ၵႂႃႇပုၵ်ႉၸေႃႇထႅင်ႈၽၢႆႇၼိုင်ႈ တီႈႁဝ်းယၢမ်ႈၵႂႃႇပုၵ်ႉၸေႃႇ တီႈသဵၼ်ႈတၢင်းၸပ်းတၢင်းလူင်ၼႆႉၶႃႈ။ ၵႂၢမ်းၺႃးၵေႃႈ တွင်ႈထၢမ်တီႈသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇၼွင်ႉၼၢင်းပေႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းတၼင်းလ ဝၼ်းၸၼ် ၵူၼ်းဝၼ်းတၼင်းလ ဝၼ်းၸၼ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉထိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း သီၵေႃႈပဵၼ် ၵိရိယႃႇထႅင်ႈပုၼ်ႈၼိုင်ႈ မီးတၢင်းဢယေးယႂ်ႇ ၼႂ်းၸၢတ်ႈပၢၼ်ၵူၼ်းၶႃႈ။ ၵူၼ်းဝၼ်းတၼင်းလ ဝၼ်းၸၼ် လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ၸႂ်ႉ သီလႅင်ဢေႃႈ။ ပေႃးလွင်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်ႈၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီၶဵဝ်ဢေႃႈ။ ၶဵဝ်ထဝ်ႈၶဵဝ်ၼုမ်ႇ လႆတင်းသဵင်ႈဢေႃႈ။ ၼင်ႇႁိုဝ် ၵၢမ်ႇၸႃႇတႃႇဝႃႇသၼႃႇႁဝ်း တေမီးၸူၵ်ႈမီးလၢပ်ႈ တေမၢၵ်ႈတေမီး လွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၵူၼ်းတၼင်းလ ဝၼ်းၸၼ် လႄႉၵၼ်သုင်းသွင်ၸႂ်ႉ သီပိူၵ်ႇမၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းတၼင်းလ ဝၼ်းၸၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႉၸေႃႇၵူဝ်းၵႆႇလႆႈၶႃႈ တီႈသႅင်ႇမႄႈပႃႇမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶဝ် တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽြႃးပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ လိူၼ်လပ်းၸိူဝ်ႉၶိူဝ်းတႆးႁဝ်း ပိူၼ်ႈလီပိူၼ်ႈလႄႉ တေၸႃႉႁဵတ်းႁႅၵ်ႈ မင်ႇၵလႃႇလီမင်ႇၵလႃႇမျၢတ်ႈ ပိူၼ်ႈလႄႉၵၼ်ၶႃႈ။ ၵူၺ်းၼႃႇဝႃႈ ပိူၼ်ႈတေလႄႉၵၼ် သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ။ လိူၼ် 12 တေၵႂႃႇလပ်းႁူပ်ႉထူပ်းၺႃး ၵျႃႇသပတေး လိူၼ်ႁူၺ်ႇသုင်သုတ်း လိူၼ်ႁူၺ်ႇလိုၼ်းသုတ်း သၵ်ႉၵရဵတ်ႈပီတႆး 2119 ၼီႈ တေသုတ်းသဵင်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 20 ၼႂ်းဝူင်ႈၼႆႉယဝ်ႉၶႃႈ။ ၸိူဝ်းၸမ်ပႆႇမီးတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ ၽႂ်းဢိတ်းၼိုင်ႈၼေႃႈ။ ၵူၺ်းၼႃႇဝႃႈ တီႈၼွင်တႃႉမႆႈၸႂ်ၸွမ်းၼႃႇၼၼ်ႉၵေႃႈ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉဝႃႈပီၸၢင်ႉ၊ ၵေႃႉၵိူတ်ႇပီငူးဢွၼ်ႇ၊ ၵေႃႉၵိူတ်ႇပီလိင်း၊ ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ ဝၼ်းၵၢၼ်းလႄႈဝၼ်းသဝ်ပႃး ယႃႇပေလႆႈၵၢတ်ႇလႆႈၵျႃႇ။ တႃႇႁဝ်းတေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်ႁဝ်းတေလီသေဢွၼ်တွၼ်းသေၵဝ်ႇ တၢင်းတေဢမ်ႇလီၵူႈသမ်ႇၵူႈလွင်ႈ ၼင်ႇႁိုဝ်တေဢမ်ႇၸပ်းၵႂႃႇၼႂ်းပီမႂ်ႇ ပီမႂ်ႇတႆး ၵႂႃႇဝၼ်းတႃႇမိူဝ်းၼႃႈ။ လႅၵ်ႈလၢႆႈပီၵေႃႈၸႃႉ လႅၵ်ႈလၢႆႈသၵ်ႉၵရဵတ်ႈပီတႆး လႅၵ်ႈလၢႆႈပီသႃႇသၼႃႇ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၼင်ႇႁိုဝ်ႁဝ်းၵေႃႈတေလႆႈလႅၵ်ႈလၢႆႈ သၽႃႇဝၼႂ်းၸၢတ်ႈပၢၼ်ၵူၼ်း တေလီသေဢွၼ်တွၼ်းသေၵဝ်ႇ လိူၼ်လပ်းလွႆးပႅတ်ႈၵၼ် တင်းမူတ်းတင်းသဵင်ႈၶႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇၼေႃႈ။ ၸူမ်းၸွမ်းမႄႈလဵင်ႉသၢမ်ၸဵင်ႇၶမ်း မႄႈလဵင်ႉပုင်းထုၼ်ပႃး ယဝ်ႉၵေႃႈပေႃႈလဵင်ႉ တီႈယူႇတၢင်းႁူၺ်ႈၼမ်ႉၶုၼ်ႇပႃး ပီႈၼွင်ႉႁဝ်းၶႃႈၼေႃႈ တေလႆႈၸူၵ်ႈလႆႈလၢပ်ႈၵၼ်ၶႃႈ။ ပီႈၼွင်ႉတၢင်းႁူၺ်ႈၶႆႉသၼ်ၵွင် ပုၵ်ႉၸေႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉဝၢၼ်ႈလူင်ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႉၸေႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇ ၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၢတ်ႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃၸၵ်းသၢၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ်။ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႉၸေႃႇ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ယဝ်ႉၵေႃႈ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇသၢမ်ပွၵ်ႉ သၢမ်သွႆးသၢမ် တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းၶႃႈယၢမ်ႈၵႂႃႇပုၵ်ႉၸေႃႇၵူႈပွၵ်ႈ မိူဝ်ႈပူၼ်ႉမႃးယူႇၽၢႆႇသၢႆႉမိုဝ်း ၵူၺ်းၼႃႇ မိူဝ်ႈလဵဝ် ႁဝ်းၶႃႈလႆႈသုတ်ႉၶၢႆႉၵႂႃႇယူႇၽၢႆႇၶႂႃမိုဝ်း။ ၽၢႆႇၶႂႃမိုဝ်း ၸိုဝ်ႈသႅင်ႇလၢၼ်ႉပိူၼ်ႈဝႃႈ ၾၢႆႉတွင်း တီႈပိူၼ်ႈၶၢႆၶူဝ်းလဵင်းၼႃႇ။ ၶဝ်ႈၵႂႃႇတီႈသႅင်ႇၼၼ်ႉ ပုၵ်ႉၸေႃႇတီႈၼၼ်ႈ တီႈသႅင်ႇလၢၼ်ႉၾၢႆႉတွင်း တီႈပိူၼ်ႈၶၢႆၶူဝ်းလဵင်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပူႇလုင်းၸီႇလႄးဢေႃႈ။ ဢူဝ်ႈ ဝႃႈႁိုဝ် ဢၼ် လူး ၶႃႈၶႂ်ႈယွၼ်းထၢမ် ပူႇလုင်းၸီႇလႄးႁဝ်း။ ဢေႃႈ မိူဝ်ႈၼႆႉ ယင်းၵေႃႈ ၶႃႈ မႄႈထဝ်ႈၶႃႈ မၼ်းမႃးမီးတီႈႁၢင်လူင်ၵဵင်းမႆႇၶႃႈ ပၢင်ၶႃႈ ယူႇတၢင်းၸဝ်ႈမိူင်းၼိူဝ်ၼႆႉဢေႃႈ။ ၶႃႈၶႂ်ႈဢဝ်မႄႈၶႃႈမႃးယူႇၸွမ်းၶႃႈဢေႃႈ။ ၶႃႈၶႂ်ႈထၢမ်ပူႇလုင်းၸီႇလႄးႁဝ်းဝႃႈ လႆႈဢေႃႈ။ မိူဝ်ႈၼႆႉၵပ်းမူႇၽုၵ်ႈ ဢဝ်မိူဝ်ႈၼႆႉ မိူဝ်ႈၼႆႉ မိူဝ်ႈၼႆႉလီလုၵ်ႈ။ ဢဝ်မိူဝ်ႈၼႆႉ မိူဝ်ႈၼႆႉလုၵ်ႈ။ ဢေႃႈ မိူဝ်ႈၼႆႉၶႃႈၼေႃႈ။ မိူဝ်ႈၼႆႉလႆႈ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇၼေႃႈလုၵ်ႈၼေႃႈ။ ဢေႃႈ ဢေႃႈ ၸူမ်းမႃးၶႃႈ။ မႄႈႁဝ်းတိုၵ်ႉလုၵ်ႉမိူင်းတႆးမႃးၼႄႇ။ ဢေႃႈ လုၵ်ႉမိူင်းတႆးမႃး တိုၵ်ႉမႃးလႆႈ 2 လိူၼ် 3 လိူၼ်ယဝ်ႉၶႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ၸႃႇတိမိူင်းၵိုင်ဢေႃႈ။ ဢေႃႈ ဝၢၼ်ႈၼွၵ်ႈဢေႃႈ။ လႆႈ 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 ၶႃႈ။ ဢေႃႈ ၶႃႈပဵၼ်ၸၢႆးပၢင်ႇ ယူႇတၢင်းၸဝ်ႈမိူင်းၼိူဝ် တီႈၶႃႈယၢမ်ႈတႆႈတဵၼ်း ပူႇလုင်းၸီႇလႄးႁဝ်းဢေႃႈ။ ဢူဝ်ႈ လီ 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 ၵေႃႈၵႆႇတႆႈမႃးတႃႇသေႇၼေႃႈ။ ၶႃႈ ၶႃႈ ပူႇၸဝ်ႈတီႈဝတ်ႉၽၢၼ်ႉၸိင်ႇ ၼႂ်းမိူင်းဢေႃႈ။ လႆႈ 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 ၵေႃႈၵႆႇတႆႈ မွၵ်ႇလၢတ်ႈပၼ်မႄႈပႃး ႁႂ်ႈပိုတ်ႇၽုၺ်ႇလၢႆး ႁႂ်ႈပိုတ်ႇၽုၺ်ႇလၢႆးၵၢၼ် ႁႂ်ႈမႄႈလႆႈထွမ်ႇပႃးၼႃႈ။ ဢေႃႈ ၸူမ်းမႃးၶႃႈ။ မႂ်ႇသုင်ယိၼ်းလီ မႂ်ႇသုင်ၶႃႈလုၵ်ႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ လုၵ်ႈဝႃႈၶႂ်ႈထၢမ် ဢၼ်သူၼ်တေၶၢႆသူၼ် ပဵၼ်တီႈႁႆႈၼႆႉ ၸွင်ႇတေလႆႈၶၢႆၶႃႈႁိုဝ်။ ယူႇတၢင်းလႂ်လႃႇၼႆႉ။ ယူႇႁူၺ်ႈၶႆႉ ဝဵင်းႁႅင်ၶႃႈ။ ယူႇႁူၺ်ႈၶႆႉ ဝဵင်းႁႅင်။ ဢေႃႈ။ တေၶႂ်ႈၶၢႆ တိုၵ်ႉႁႃတေၶႂ်ႈၶၢႆၼႆႉၵေႃႈ ၶႂ်ႈၶၢႆမႃးႁိုင်ယဝ်ႉ။ ၶႂ်ႈၶၢႆမႃးႁိုင်ယဝ်ႉၵဝ်ႇၶႃႈ။ ၵူၼ်းဝၼ်းဢီႈသင်လႃႇ။ ၵူၼ်းဝၼ်းသုၵ်းၶႃႈ။ ၶျွၵ်ႉၵျႃႇ ဝၼ်းသုၵ်း ပေႃးၶႂ်ႈၶၢႆၵေႃႈ ၵႂႃႇလၢတ်ႈတီႈၸဝ်ႈတီႈၼႂ်းသူၼ်ၼၼ်ႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈၼႃႈ။ ဢေႃႈၶႃႈ။ သင်တေႃႇလႆႈၶၢႆၵေႃႈ လဵင်ႉလႆႈႁေႃလဝ်ႈ ႁႂ်ႈၵႆႇၵူပ်ႉပၼ်ပိူၼ်ႈၼႃႈ။ ဢေႃႈၶႃႈ။ ၵူၺ်းၼႃႇ ၵႃႈၶၼ်တၢၼ်ႇၽူဝ်းႁဝ်း တေဢဝ်ၵႃႈႁိုဝ်ၵေႃႈ ၵႃႈၼၼ်ႉ ၸႂ်ႈဝႃႈ မိူဝ်ႈဢွၼ်တၢင်းယွၼ်းဝႆႉၵႃႈၼႆႉ ပိူၼ်ႈမႃးထႅင်ႈႁၼ် ပိူၼ်ႈမီးငိုၼ်း တေဢဝ်ၶိုၼ်းထႅင်ႈပဵၼ်သွင်သၢမ်တူမ်ႈ လီႁဵတ်းၼႃႈ။ ဢေႃႈၶႃႈ။ ပေႃးသင်တေႃႇ ပေႃးသင်ၸိူင်ႉၼႆဝႃႈ သင်တေႃႇလႆႈၶၢႆၵေႃႈ လဵင်ႉလဝ်ႈ ႁႂ်ႈၵႆႇၵူပ်ႉပၼ်ပိူၼ်ႈ၊ ပေႃးသင်တေႃႇဢမ်ႇလႆႈၶၢႆၵေႃႈ ႁႂ်ႈႁဝ်းမီးသဵၼ်ႈတၢင်း တႃႇတီႈတေလႆႈငိုၼ်းၶမ်းမႃးၼမ်သေ တီႈႁဝ်းပဵၼ်ယူႇ ပိတ်ႉၸုပၼ်ႇၼႃႈ။ ဢေႃႈၶႃႈ။ ဢေႃႈၶႃႈ ပီႈၼွင်ႉဝဵင်းႁႅင်ၼႆႉ တေၵႂႃႇပုၵ်ႉၸေႃႇတဵၼ်းၵၼ်တီႈလႂ်ၼႆႉ။ တီႈပဵင်းလူင်ၶႃႈဢေႃႈ။ တီႈပဵင်းလူင် ၸိၼ်းၸႅင်ႇၸေးၼေႃႈ။ ဢေႃႈၶႃႈ။ ယိၼ်းလီၸူမ်းၸွမ်း ၸိူင်ႉၼင်ႇႁိုဝ်ၵေႃႈ ၵပ်းသိုပ်ႇမႃးထႅင်ႈဢေႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ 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 ဢေႃႈၶႃႈ။ မႂ်ႇသုင်ၶႃႈပေႃႈ ဢၼ် ဝႃႈႁိုဝ်လုၵ်ႈ။ ၶႃႈ ဢၼ်ၼႆႉ ဢဝ်ၶႂ်ႈႁႂ်ႈပေႃႈတူၺ်းပၼ်။ ဢေႃႈ။ ၶႃႈ လုၵ်ႈဝၼ်းပုတ်ႉ ပေႃးဝႃႈၶႃႈၵႂႃႇသိလုတ်ႉၼႂ်းလိူၼ်ၼႆႉၼႆ တေလႆႈဢဝ်မႃးဝၼ်းလႂ်လီၶႃႈၼၼ်ႉပေႃႈ။ တၼင်းလႃႇ ဝၼ်းၸၼ်တီႈ 17 ၶႅမ်ႉၼႃႇလုၵ်ႈ။ ဝၼ်းၸၼ်တီႈ 17 သွၵ်ႈၵျႃႇ ဝၼ်းသုၵ်းတီႈ 21 ၼႃႈ။ ဢေႃႈၶႃႈ။ ဝၼ်းၸၢႆးလူႇ ဝၼ်းပုတ်ႉဢေႃႈ။ လႆႈ လႆႈ ယႃႇပေၸႂ်ႉသီၶွင်ႇ ယႃႇပေၸႂ်ႉသီပိူၵ်ႇမၢၵ်ႇၸွၵ်းၼႆၼေႃႈ။ ဢေႃႈ။ ဢေႃႈၶႃႈ ဝၼ်းတီႈ 17 ၼႃႈလုၵ်ႈၼႃႈ၊ ဝၼ်းတီႈ 17 လႄႈ 21 လႆႈလီၼႃႈလုၵ်ႈၼႃႈ။ ဝၼ်းထီႉ 17 လႄႈ ဝၼ်းထီႉ 21 ၶႃႈၼေႃႈ။ ပေႃႈ။ ဢေႃႈၶႃႈ လုၵ်ႈ ဢၼ်ၼႆႉ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းမိူင်းပဝ်ႉၶႃႈ။ ဢေႃႈ မိူင်းပဝ်ႉ ပုၵ်ႉၸေႃႇတဵၼ်းတီႈလႂ်လႃႇၼႆႉ။ တဵၼ်းတီႈၵႃႈတီႈသီႇ ဢၼ်ၼႆႉ ဢဝ်သၢမ်ယႅၵ်ႈၼၼ်ႉၼေႃႈ။ ဢေႃႈ ၼႃႈတီႈလၢၼ်ႉၼၢင်းဢၽႃးၼႆႉ။ ဢေႃႈ ၼႃႈဢမ်းၽိူဝ်းၼၼ်ႉၶႃႈ။ လႆႈ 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 ၵူဝ်ၵႆႇတႆႈၼႃႈလုၵ်ႈၼႃႈ၊ ဢဝ်ဢွၵ်ႇတႄႇ 8 မူင်းၶႂၢႆး တေႃႇထိုင်ၵၢင်ဝၼ်းတဵင်ႈ ၼႂ်းၵႄႈၵၢင်ၼႆႉၼႃႈ။ ဢေႃႈ တေလႆႈတႆႈဢၼ်လႂ်ၶႃႈၼၼ်ႉပေႃႈ။ လၢတ်ႈၸဝ်ႈတီႈၸဝ်ႈတၢင်းပႃး ပေႃးတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ပႃးၵေႃႈ သမ်ႉၶႅၼ်းလီၼေႃႈ၊ ပေႃးလုၵ်ႈဝၼ်းတီႈလုၵ်ႈသိုဝ်ႉၼၼ်ႉၼႃႈ။ ဢေႃႈ။ ဢေႃႈၶႃႈ။ တဵၼ်းၵႃႈဢွင်ႇၶၢႆမၢၼ်တီႈၼႆႈ။ ယူႇတႆႈဝၼ်းၼၼ်ႉၼႃႇ ၶႅမ်ႉၼႃႇလုၵ်ႈ၊ ဝၼ်းတီႈ 17 17 လႄႈ 21 လုၵ်ႈၼႃႈ။ ဢေႃႈ တႆႈဝၼ်းတီႈဢဝ်လူတ်ႉမႃးၼၼ်ႉၶႃႈ။ ဢေႃႈၶႃႈ ဢေႃႈၶႃႈလုၵ်ႈ။ ဢေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ မႂ်ႇသုင်ၶႃႈပေႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဝႃႈႁိုဝ်လႃႇလုၵ်ႈ။ ၶႂ်ႈထၢမ်ႁွင်ႉၽၼ်ၼၼ်ႉၶႃႈဢေႃႈ။ ဢေႃႈ တီႈဝႃႈတေႁွင်ႉၶႂၼ်ၼႆၼေႃႈ။ ဢေႃႈၶႃႈ။ ၵူၼ်းဝၼ်းသင်ၵေႃႈလုၵ်ႈၼၼ်ႉ။ ဝၼ်းၽတ်းၶႃႈဢေႃႈ။ ၸႃႉ သပတေး ဝၼ်းၽတ်း ပေႃးလမ် ပေႃးလိုမ်းၵႂႃႇသဵင်ႈဢႃႈၼေႃႈလုၵ်ႈၼေႃႈ။ ဢေႃႈၶႃႈ။ ယူႇတၢင်းလႂ်ၵၼ်ၵေႃႈၼႆႉ။ ယူႇ တၢင်းဝၢၼ်ႈႁူၺ်ႈမၢၵ်ႇလဵမ်ႈၶႃႈ။ ႁူၺ်ႈမၢၵ်ႇလဵမ်ႈ မိူင်းၽၢင်ၼႆႉၼေႃႈ။ မိူဝ်ႈၼႆႉ ပဵၼ်ဝၼ်းထီႉ 16 ယဝ်ႉၼေႃႈ။ ဢေႃႈ ပေႃးတေႁွင်ႉၵၼ် မိူဝ်ႈၼႆႉပႆႇလႆႈ မိူဝ်ႈၽုၵ်ႈပႆႇလီ။ ဢူဝ်ႈ ပေႃးတေႁွင်ႉၶႂၼ် ၶႂၼ်တေမႃးၵေႃႈ လိူၼ်ၸဵင်မႂ်ႇပုၼ်ႉၼႃႇ လုၵ်ႈဢိူၺ်းၼေႃႈ။ ဢေႃႈ ၵေႃႈ ၶႃႈ ၶႂၼ်တေမႃးၵေႃႈ ႁွင်ႉဝၼ်းထီႉ 24 လႆႈၼႃႇ။ ဢေႃႈၶႃႈ။ 24 25 ၼႆႉၼေႃႈ လုၵ်ႈၼေႃႈ။ ဢေႃႈၶႃႈ။ ႁူၺ်ႈမၢၵ်ႇလဵမ်ႈၼႆႉ ၵႂႃႇပုၵ်ႉၸေႃႇတဵၼ်းၵၼ်တီႈလႂ်လုၵ်ႈ။ တီႈၼမ်ႉမေႃႇသၢဝ်းဝႃးၶႃႈ။ ဢေႃႈ ၼမ်ႉမေႃႇသၢဝ်းဝႃး ပုၵ်ႉၸေႃႇတႆႈမႃးႁိုင်ယဝ်ႉၼႄႇ။ ဢေႃႈၶႃႈ တႆႈႁိုင်ယဝ်ႉၶႃႈ လႆႈ 4-5 ပီယဝ်ႉၶႃႈယူႇၼေႃႈ။ လႆႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ဢဝ်တင်းမႅတ်ႉတႃႇ ယူႇလူၺ်ႈၵၼ်ၼႃႈလုၵ်ႈၼႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းလီလုၵ်ႈ မႂ်ႇသုင်ၶႃႈ ၶႃႈ။ ၶိူဝ်းတႆး ဢွၼ်ၵၼ်ႁၼ်ႁွင်ႈလႄႈ ယႃႇပေပႅတ်ႈ ၶိူဝ်းတႆးႁဝ်းၵႂႃႇလႄႈ ယႃႇပေဢၢႆ ယႃႇပေၵူဝ် ပေႃးပိူၼ်ႈဝႃႈ ၶိူဝ်းတႆးၼႆႉ ပေၽၢၼ်ၼႃႇ သမ်ႉပေမႃးတူၵ်းတႅမ်ႇ ၸွမ်းလူၺ်ႈႁဝ်း ပဵၼ်တႆးဢၼ်မေႃၶေႃႈၶိုင်ၵၢၼ် တႃႇပုၼ်ႈၸိူဝ်ႉၶိူဝ်းႁဝ်း ၸၢႆးၼႆႉၵေႃႈ ၵူႈၵွႆးၵုမ်ႇ သူႇယႃႈလႄႈမဝ်းလဝ်ႈ ယိင်းၼႆႉၵေႃႈ ၵူႈၵွႆးၵုမ်ႇ ႁဵတ်းၽၢင် ႁဵတ်းငၢမ်းလႄႈပၢၼ်ပိူၼ်ႈ ၸၢႆးၼႆႉၵေႃႈ ၵူႈၵွႆးၵုမ်ႇ သူႇယႃႈလႄႈမဝ်းလဝ်ႈ ယိင်းၼႆႉၵေႃႈ ၵူႈၵွႆးၵုမ်ႇ ႁဵတ်းၽၢင် ႁဵတ်းငၢမ်းလႄႈပၢၼ်ပိူၼ်ႈ ပေႃးႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုၼ်ႈယႂ်ႇ ပေႃးႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုၼ်ႈပိူၼ်ႈ ၶိူဝ်းယွၵ်ႇၵေႃႈပဵၼ်ၶိူဝ်းႁဝ်း ၶူဝ်းၽၢၼ်ၵေႃႈပဵၼ်ၶူဝ်းႁဝ်း ပၼ်ယွၵ်ႇၵၼ်ၵေႃႈယႃႇလူဝ်ႇပႅတ်ႈ ဝၼ်းၼိုင်ႈမၼ်းတေမႂ်ႇမႃးယူႇ ယၢမ်းၼႆႉႁဝ်းလူဝ်ႇၶိုင်တွင်းၵႂႃႇ ဝၼ်းၼိုင်ႈမၼ်းတေမႂ်ႇမႃးယူႇ ယၢမ်းၼႆႉႁဝ်းလူဝ်ႇၶိုင်တွင်းၵႂႃႇ ယႃႇပေဢၢႆ ယႃႇပေၵူဝ် ပေႃးပိူၼ်ႈဝႃႈ ၶိူဝ်းတႆးၼႆႉ ပေၽၢၼ်ၼႃႇ သမ်ႉပေမႃးတူၵ်းတႅမ်ႇ ၸွမ်းလူၺ်ႈႁဝ်း ပဵၼ်တႆးဢၼ်မေႃၶေႃႈၶိုင်ၵၢၼ် တႃႇပုၼ်ႈၸိူဝ်ႉၶိူဝ်းႁဝ်း ၸၢႆးၼႆႉၵေႃႈ ၵူႈၵွႆးၵုမ်ႇ သူႇယႃႈလႄႈမဝ်းလဝ်ႈ ယိင်းၼႆႉၵေႃႈ ၵူႈၵွႆးၵုမ်ႇ ႁဵတ်းၽၢင် ႁဵတ်းငၢမ်းလႄႈပၢၼ်ပိူၼ်ႈ ၸၢႆးၼႆႉၵေႃႈ ၵူႈၵွႆးၵုမ်ႇ သူႇယႃႈလႄႈမဝ်းလဝ်ႈ ယိင်းၼႆႉၵေႃႈ ၵူႈၵွႆးၵုမ်ႇ ႁဵတ်းၽၢင် ႁဵတ်းငၢမ်းလႄႈပၢၼ်ပိူၼ်ႈ ပေႃးႁဝ်းႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုၼ်ႈယႂ်ႇ ပေႃးႁဝ်းႁဵတ်းၸိူင်ႉၼႆ မိူဝ်ႈလႂ်ၸွင်ႇၶိုၼ်ႈပိူၼ်ႈ ၶူဝ်းယွၵ်ႇၵေႃႈပဵၼ်ၶူဝ်းႁဝ်း ၶိူဝ်းၽၢၼ်ၵေႃႈပဵၼ်ၶိူဝ်းႁဝ်း မၼ်းယွၵ်ႇထၢၼ်ႇႁိုဝ်ၵေႃႈယႃႇလူဝ်ႇပႅတ်ႈ ဝၼ်းၼိုင်ႈမၼ်းတေမႂ်ႇမႃးယူႇ ယၢမ်းၼႆႉႁဝ်းလူဝ်ႇၶိုင်တွင်းၵႂႃႇ ဝၼ်းၼိုင်ႈမၼ်းတေမႂ်ႇမႃးယူႇ ယၢမ်းၼႆႉႁဝ်းလူဝ်ႇၶိုင်တွင်းၵႂႃႇ ဝၼ်းၼိုင်ႈမၼ်းတေမႂ်ႇမႃးယူႇ။ ဢေႃႈၶႃႈ ၸူမ်းၸွမ်းၵုမ်ႈၵွမ်ႈၼွမ်းဝႆႈ ၸူမ်းၸွမ်းၼွင်ႉယိင်းၼွင်ႉၸၢႆး မႄႈၸူဝ်ႈသၼ်သၢႆး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် ပီႈၼွင်ႉသလပ်း ပီႈၶူဝ်မုင်းပႃး တၢင်းၼႂ်းပိူၼ်ႈလႆႈတင်းၼမ် ပွမ်လၢတ်ႈထိုင်သေဢိတ်းၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉၶႃႈ ပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ် ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃးလႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈႁႃႈ ႁွင်ႈတီႈႁႃႈ လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ၵေႃႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် လုၵ်ႉတီႈႁႃႈ ႁွင်ႈတီႈႁႃႈၶႃႈၼေႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းလၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပူႇၸေႃႇတီႈဝဵင်းလၢင်ႉၶိူဝ်း တီႈသႅင်ႇၼၢင်းၼၢင်းလၢင်ႉၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်ႉၶိူဝ်း သဵၼ်ႈတၢင်းလၢင်ႉၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၶွင်တူၼ်ႈၽိုင်ႈ တီႈမႄႈတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇတီႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၶဵဝ် ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဢင်ႇၵႃႇ ဝၼ်းၵၢၼ်း တီႈ 18 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆးဢိူင်ႇ ၵရႄႇတၵရႃႇ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး 12 လွင်ႈ လိူၼ် 12 လွင်ႈ 13 ၶမ်ႈ ပေႇၵူႇၸဵင်ႇၼႃႇမိူင်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလီးယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ၊ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ လိူၼ် 12 ပဵၼ်လိူၼ်မႃႉၶမ်း ၵူၼ်းဝၼ်းဢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆး ဢမ်ႇလီဢမ်ႇလႄႈ တေၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ဝၼ်းဢင်ႇၵႃႇ ဝၼ်းၵၢၼ်း ပၢႆဢမ်ႇပေႃးဢမ်ႇလီ တေၸႃႉသိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီဢမ်ႇလႄႈ တေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ပိူၼ်ႈလႄႇၵၼ်ၶႃႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ပႃး ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈပေႃးၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီဢွၵ်ႇၵႂႃႇၵႃႉမိူင်းၵႆ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၵွပ်ႈပိူဝ်ႈဝႃႈ ႁူပ်ႉထူပ်းၺႃးဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ပႅၵ်ႉသမ်ႉၺႃး 13 ၶမ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း ၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ တႃႇတီႈတေတႆႈလိူၼ် 12 လပ်း လိူၼ်ၸဵင်မႂ်ႇ ပီမႂ်ႇတႆး မိူဝ်ႈၽုၵ်ႈၼႆႉ ၵူဝ်းၵႂၢႆႇပုၵ်ႉၸေႃႇမႃး ၵူဝ်းၵႂၢႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄႈသျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ တၢင်းမၢၵ်ႈမီး တၢင်းပဵၼ်ယူႇၼႂ်းၸၢတ်ႈပၢၼ်ၵူၼ်း ဢၼ်ဝႃႈၼၼ်ႉၵေႃႈ ႁႂ်ႈလႆႈၸရိူၼ်းမူၼ်ႈပျေႃႇ ႁႂ်ႈလႆႈၵျေႃႇတၢင်းၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈၸေးၸုင် တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ဢၼ်ဝႃႈၼၼ်ႉ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၸႂ်ႉဢမ်ႇသဵင်ႈ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇၼၼ်ႉၵေႃႈ ႁႂ်ႈလိူဝ်သေဢွၼ် ႁႂ်ႈလႆႈလီသေဢွၼ်တွၼ်းသေၵဝ်ႇသေလႆႈ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ တၢင်းသူတၢင်းႁဝ်း လႆႈမီးဢဵၼ်ႁႅင်း လွင်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈႁိူင်းပိူင်းသႂ်ၵႂႃႇတေႃႇ 5000 ပီမိူင်း ႁႂ်ႈပီႈၼွင်ႉတႆး ႁိူင်းပိူင်းသႂ်ၶိုၼ်ႈယႂ်ႇ တူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပွႆးပီမႂ်ႇတႆး ပၢင်ပွႆးလမ်းဝူင်းပီမႂ်ႇတႆး မႃးလႄႈ မၢဝ်ႇသၢဝ်တႆး ႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး။ မိူဝ်ႈၼႆႉပဵၼ်ပွႆးႁူမ်ႈၵၼ် မိူဝ်းၸွမ်းၵၼ် မၢဝ်ႇသၢဝ်လႄႈတႆး။ ၸၢႆးတႆးတေႁႂ်ႈၶႂၢင်ႉ သၢဝ်ယိင်းတႆးသမ်ႉၵႃႈပၼ်ၶႂၢင်ႉ တူၺ်းၼႃႈသေယုမ်ႇတေႃႇၵၼ် လွမ်သွပ်ႇသႅပ်ႇၸွပ်ႇၽၢင်ၽႂ်ႁူႉ။